တြႃးထမ်းႁေႃး ႁိုဝ်ႈႁၼ်ႁဵတ်ႇတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ် 9 ပီ 2017။ ၵွၼ်ႇတီႈၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ယတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်း ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေငေႃးပူၼ်ႉ ယႃႇပေၶဵင်ႈပူၼ်ႉ။ ပေႃးယဝ်ႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၸွမ်း။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းမၼေႃးဝိၺ်ႇၺၢၼ်ႇ ႁူဝ်ၸႂ် တီႈဢၼ်မၼ်းႁူႉၼၼ်ႉ ဝူၼ်ႉပွႆႇဝၢင်းတူၺ်းၸွမ်း ယဝ်ႉၵေႃႈ တႅပ်းတတ်းလႆႈ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၵေႃႈ ၶႂ်ႈယိၼ်း ဢမ်ႇၶႂ်ႈယိၼ်း ယႃႇႁႂ်ႈမၼ်းမီးၼႆႉ။ ပေႃးဝႃႈမၼ်းမီးၼႆ မၼ်းတေပဵၼ်တၼ်ႇႁႃႇ ပဵၼ်တၼ်ႇႁႃႇ ၵႂၢမ်းယၢၵ်ႇ ၵႂၢမ်းၶႂ်ႈလႆႈၶႂ်ႈပဵၼ် ၶႂ်ႈထွမ်ႇ ဢမ်ႇၶႂ်ႈထွမ်ႇ ၶႂ်ႈယိၼ်း ဢမ်ႇၶႂ်ႈယိၼ်း မၼ်းတေမီးမႃး။ ၸွင်ႇတေဝႃႈမၼ်းပဵၼ်သၽေႃးသဵင်မႃးလၢႆ မၼ်းမီးသဵင်လုၵ်ႈဢွၼ်ႇ မီးသဵင်လူတ်ႉသဵင်ၵႃး မီးသဵင်ၼူၵ်ႉသဵင်ၼူသဵင်မႅင်းၼႆႉ မၼ်းပဵၼ်သဵင်မႃးလၢႆၼႆႉ ယဝ်ႉၵေႃႈ ႁႂ်ႈႁဝ်းဝၢင်းပဵၼ်ဢၼတ်ႉတလႆႈ။ ရုပ်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉလႄႈသင်ၼႆႉ ၶႂ်ႈယိၼ်း ၶႂ်ႈႁၼ်လႄႈ ဢမ်ႇၶႂ်ႈႁၼ်ၼၼ်ႉ ယႃႇႁႂ်ႈမီးၼႆႉ။ ပေႃးမၼ်းမီးၼႆႉ မၼ်းတေပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈ။ ပေႃးႁၼ်ႁၢင်ႈၶႂ်ႈလႆႈ ဢမ်ႇဝႃႈႁၢင်ႈသင် ႁၢင်ႈတူဝ်မီးၸႂ်လႄႈ ဢမ်ႇမီးၸႂ်ၵေႃႈ မိူၼ်ၼင်ႇၼၼ်မၼ်းၵေႃႈ ယဝ်ႉၵေႃႈ ဢၢႆၵေႃႈ မိူၼ်ၼင်ႇၼၼ်၊ ဢၢႆႁွမ်ဢၢႆမဵၼ်ၼႆႉၵေႃႈ မၼ်းပဵၼ်ဢၢႆမၼ်းလၢႆၵူၺ်း၊ မၼ်းဢမ်ႇမီးမဵၼ် မၼ်းဢမ်ႇမီးႁွမ်၊ ၶိုဝ်းႁဝ်းမေႃဝၢင်းလႆႈ။ ပေႃးဝၢင်းလႆႈၼႆၵေႃႈ မၼ်းတေဢမ်ႇပဵၼ်တၼ်ႇႁႃႇ မၼ်းတေဢမ်ႇပဵၼ်တၼ်ႇႁႃႇ၊ မၼ်းတေတတ်းမိူဝ်ႈဢၼ်တုၵ်ႉၶၼၼ်ႉၼႃႇ၊ တီႈဢၼ်ဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃး ယႃႇပေႁႂ်ႈမၼ်းတၼ်းၵႂႃႇၸူးတၼ်ႇႁႃႇ တၼ်ႇႁႃႇၼႆႉ။ ႁဝ်းလူဝ်ႇလႆႈယူႇၼႂ်းၵၢင်မၼ်းၼႆႉ လႆႈတတ်းဢွၵ်ႇတိၵ်းတိၵ်း၊ ၼၼ်ႉၶိုဝ်းလႄႈ မၼ်းတေၶၢတ်ႇ ၼႂ်းတၼ်ႇႁႃႇ တၼ်ႇႁႃႇ တီႈၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ပေႃးႁဝ်းတတ်းၶၢတ်ႇတူဝ်ၼႆႉလႆႈၼႆၵေႃႈ မၼ်းတေဢမ်ႇၵႂႃႇ။ ႁဵတ်ႇႁၢၵ်ႈငဝ်ႈမၼ်းၵေႃႈ မၼ်းလုၵ်ႉတီႈဝေႇတၼႃႇၼႆႉမႃးသဵင်ႈသဵင်ႈ။ ပေႃးႁဝ်းလပ်းဝေႇတၼႃႇလႆႈၼႆၵေႃႈ ႁဝ်းတေလပ်းတၼ်ႇႁႃႇလႆႈ၊ တၼ်ႇႁႃႇၵေႃႈဢမ်ႇၵိူတ်ႇ။ ပေႃးဝေႇတၼႃႇလပ်းၵေႃႈ တၼ်ႇႁႃႇဢမ်ႇၵိူတ်ႇ။ မိူၼ်ၼင်ႇ ဢရသႃႇလိၼ်ႉႁဝ်းၵေႃႈ မိူၼ်ၵၼ်ၼႃႇ၊ ဝၢၼ်ၼႃႇ ၶူမ်ၼႃႇ ဢမ်ႇဝၢၼ် ဢမ်ႇၶႅမ်ႉၼႆႉ ယႃႇႁႂ်ႈမၼ်းမီးၼႆႉ။ ပေႃးဝၢၼ်ၼႃႇၵေႃႈ ပဵၼ်သုၶ၊ ပေႃးဢမ်ႇဝၢၼ်ၵေႃႈ ပဵၼ်တုၵ်ႉၶ။ ၵေႃႈၼႆ ပေႃးဝႃႈၶႂ်ႈဝၢၼ် သမ်ႉၶႂ်ႈၵိၼ်တိၵ်းတိၵ်းၼႆႉ၊ ပေႃးဢမ်ႇဝၢၼ် သမ်ႉၶႂ်ႈၵိၼ်ၼႆႉ ဢၼ်ၼႆႉ မၼ်းတေႁဵတ်းႁၢင်ႈသၢင်ႈပွင်ထႅင်ႈဢႃႈ။ ႁဵတ်းႁႂ်ႈမၼ်းတတ်းၶၢတ်ႇဢွၵ်ႇတီႈၼႆႈၵမ်းလဵဝ် ၼႂ်းၽသ်ႉသႃႉတင်းႁႃႈပိူင်ၼႆႉ မိူၼ်ၼင်ႇတူဝ်ႁဝ်းၵေႃႈမိူၼ်ၵၼ်။ ၼူၼ်းၼႃႇ ၶႅင်ၼႃႇ ၼႆၵေႃႈ ယႃႇႁႂ်ႈမၼ်းမီး ၼူၼ်းၼႃႇပဵၼ်သုၶ ၶႅင်ၼႃႇပဵၼ်တုၵ်ႉၶ။ ႁဵတ်းလႆႈႁဝ်းမႃးဝၢင်းၼႆႉ ပိူၼ်ႈႁဝ်းဝႃႈ ၽသ်သတင်းႁႃႈၼႆႉ ဢၼ်တီႈႁူႉ ဢၼ်တီႈႁပ်ႉတႄႉတႄႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ၊ ဢၼ်တီႈမၼ်းသူင်ႇၸူးၼၼ်ႉ ပဵၼ်မၼေႃးဝိၺ်ႇၺၢၼ်ႇသဵင်ႈ။ မိူၼ်ၼင်ႇသဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈ ဢၼ်ၸိူၵ်ႈဢမ်ႇၸိူၵ်ႈၼႆႉ မၼ်းသူင်ႇမႃးတီႈမၼေႃးဝိၺ်ႇၺၢၼ်ႇ။ ႁၢင်ႈတီႈဢၼ်ႁဝ်းလႆႈႁၼ်ၼၼ်ႉၵေႃႈ မိူၼ်ၵၼ်ၼႃႇ။ ႁၢင်ႈလီႁၢင်ႈၸႃႉၼႆႉ ႁၼ်ႁၢင်ႈမၼ်းလၢႆၵေႃႈ ဢၼ်ဝႃႈႁၢင်ႈလီႁၢင်ႈၸႃႉၼႆႉ မၼ်းသူင်ႇမႃးတီႈမၼေႃးဝိၺ်ႇၺၢၼ်ႇသဵင်ႈသဵင်ႈ၊ မႃးတီႈၸႂ်ႁူႉသဵင်ႈသဵင်ႈ။ မိူၼ်ၼင်ႇဢၢႆၵေႃႈမိူၼ်ၵၼ်ၼႃႇ၊ မိူဝ်ႈႁဝ်းလူမ် ႁဝ်းႁူႉဝႃႈလူမ်ၵူၺ်း၊ ဢၼ်ၸိူၵ်ႈလႄႈ ဢၼ်ႁွမ်လႄႈမဵၼ်ၼႆႉၼႆႉ မၼ်းမႃးတီႈၸႂ် မၼ်းမႃးတီႈမၼေႃးဝိၺ်ႇၺၢၼ်ႇ။ မိူၼ်ၼင်ႇႁဝ်းၵိၼ် ဢရသႃႇ ဝၢၼ်ၼႃႇ ၶူမ်ၼႃႇၼႆႉၵေႃႈ မိူဝ်ႈဢၼ်ႁဝ်းႁူႉဝႃႈဝၢၼ်လႄႈၶူမ်ၼႃႇၼၼ်ႉၼႆႉ မၼ်းမႃးတီႈမၼေႃးဝိၺ်ႇၺၢၼ်ႇ မၼ်းၸင်ႇလႆႈႁူႉဝႃႈမၼ်းဝၢၼ်မၼ်းၶူမ်။ မိူၼ်ၼင်ႇတူဝ်တီႈမၼ်းတုမ်ႉတိူဝ်ႉၼႆႉၵေႃႈ မၼ်းပဵၼ်တုမ်ႉတိူဝ်ႉၵႂႃႇၸိူင်ႉၼၼ်မႃးလၢႆၵေႃႈ မၼ်းပႆႇႁူႉဝႃႈ မၼ်းၼူၼ်းမၼ်းၶႅင်ၼႆႉ မၼ်းႁူႉ၊ ဢၼ်ႁူႉတႄႉတႄႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ ၸႂ်ႁူႉၼႆႉ ဢၼ်ပိူၼ်ႈႁွင်ႉဝႃႈ ဢႃႇယတၼ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်းၼႆႉ မၼ်းၵိူတ်ႇၶိုၼ်ႈတီႈၼႆႈ။ ႁၢၵ်ႈငဝ်ႈႁူဝ်ၵႄႇမၼ်းၵေႃႈ မၼ်းပဵၼ်မၼေႃးဝိၺ်ႇၺၢၼ်ႇသဵင်ႈသဵင်ႈ တီႈပဵၼ်ႁူဝ်ၸႂ်လၵ်း ႁူဝ်ၸႂ်လူင်မၼ်းၼၼ်ႉ ၵိူတ်ႇၶိုၼ်ႈတီႈၼၼ်ႈသဵင်ႈသဵင်ႈ။ ၵေႃႈၼႆ ယူႇလၢႆမိူဝ်ႈ ႁဝ်းဢမ်ႇပႆႇႁၼ်တုၵ်ႉၶ ႁဝ်းဢမ်ႇပႆႇႁၼ်ဝေႇတၼႃႇ ႁဝ်းဢမ်ႇပႆႇႁၼ်ၸဵပ်းတိူဝ်ႉၼႆ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵွပ်ႈပိူဝ်ႈဝႃႈ မၼ်းႁၼ်ငၢႆႈ မၼ်းႁဵတ်းၵၢၼ်သေႇသေႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ၶဝ်ႈပဵၼ်ဢွၵ်ႇ လူႉပဵၼ် လူႉပဵၼ် လူႉပွင် ပွင်ဝႃႈၵိူတ်ႇဝႅပ်ႇ ပွင်ဝႃႈတၢႆ ပွင်ၵိူတ်ႇဝႅပ်ႇတၢႆၼႆႉ မၼ်းႁဵတ်းၵၢၼ်ယူႇသေႇသေႇ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉၼႂ်းသၽႃႇဝ လူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ သဵင်ႈသဵင်ႈယူႇ။ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ သင်ဝႃႈႁဝ်းမေႃဝူၼ်ႉၼႆ ၵွပ်ႈဝႃႈ ယင်းလူဝ်ႇလႆႈထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇယူႇ။ ဢၼ်ႁဝ်းထူၺ်ႈၸႂ်ၶဝ်ႈဢဝ် ထူၺ်ႈၸႂ်ဢွၵ်ႇ ထူၺ်ႈၸႂ်ဢွၵ်ႇဢဝ် ထူၺ်ႈၸႂ်ၶဝ်ႈၼႆႉ ဢၼ်တီႈဝႃႈ ႁၼ်သၽႃႇဝပဵၼ်လူႉ ႁၼ်သၽႃႇဝဢၼိၸ်ႉၸသၽေႃးၼၼ်ႉ ႁၼ်ထိုင်သၽႃႇဝၵၢၼ်ၵိူတ်ႇယဝ်ႉတၢႆ။ ဢၼ်ၵၢၼ်ၵိူတ်ႇၵၢၼ်တၢႆၼႆႉ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ပဵၼ်လူႉလူႉ ၸင်ႇလႆႈႁွင်ႉဝႃႈ ပဵၼ်ၵိူတ်ႇတၢႆ တၢႆၵိူတ်ႇ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ သင်ဝႃႈ မၼ်းမၼ်ႈၵိုမ်းယူႇၼႆ မၼ်းပဵၼ်မၼ်းလူႉၼႆၵေႃႈ မၼ်းတုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ ၸင်ႇလႆႈဝႃႈပဵၼ်တုၵ်ႉၶ။ တုၵ်ႉၶၼႆႉၵေႃႈ သမ်ႉဢုပ်ႉပိူင်ႇဢမ်ႇလႆႈမႃးၵေႃႈ ၸင်ႇလႆႈဝႃႈပဵၼ်ဢၼတ်ႉတၼႆၼၼ်ႉ။ ၸင်ႇလႆႈဝႃႈ ပေႃးႁဝ်းတူၺ်းဢၼ်လႂ်သေဢၼ်ၼႆႉ ႁၼ်သၽႃႇဝ ၶဝ်ႈၸႂ်လွင်ႈႁဵတ်ႇႁၢၵ်ႈငဝ်ႈမၼ်းၼႆႉ မၼ်းမီးၵူႈၸိူဝ်ႉၵူႈတီႈၵူႈတၢင်း ႁဵတ်ႇႁၢၵ်ႈငဝ်ႈၸွမ်းတုၵ်ႉၶၼၼ်ႉ။ မိူၼ်ၼင်ႇတၢင်းဝူၼ်ႉႁဝ်းၵေႃႈမိူၼ်ၵၼ်ၼႃႇ၊ မိူၼ်ၼင်ႇႁဝ်းဝူၼ်ႉ ၽူင်ႉပိဝ်ၵႂႃႇတၢင်းႁေႃတၢင်းႁိူၼ်း၊ ၽူင်ႉပိဝ်ၵႂႃႇတၢင်းၽူဝ်တၢင်းမေး၊ ၽူင်ႉပိဝ်ၵႂႃႇတၢင်းလုၵ်ႈတၢင်းလၢၼ် တၢင်းပီႈတၢင်းၼွင်ႉ တၢင်းဢုၵ်ႉၸႃႇငိုၼ်းၶမ်း တၢင်းႁႆႈၼႃးသူၼ် တီႈတၢင်းၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽူင်ႉပိဝ်ၵႂႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈဝႃႈ ၵႂၢမ်းဝူၼ်ႉႁဝ်း မၼ်းဝူၼ်ႉၶိုၼ်ႈမႃး၊ ပေႃးဝူၼ်ႉၶိုၼ်ႈမႃးယဝ်ႉၼႆ ၵမ်းဝူၼ်ႉၵမ်းၼိုင်ႈ သမ်ႉလိုမ်းၵႂႃႇ သမ်ႉလူႉၵႂႃႇၼႆ။ ဢၼ်ၼႆႉ မၼ်းၵေႃႈပဵၼ်သၽႃႇဝပဵၼ်လူႉမိူၼ်ၵၼ်ၼႃႇ တီႈဢၼ်ႁဝ်းဝူၼ်ႉယူႇ။ ၵမ်းၼိုင်ႈၶုၵ်းၸႂ်လႆႈ ၵမ်းၼိုင်ႈသမ်ႉလိုမ်းၵႂႃႇ၊ ၵမ်းၼိုင်ႈၶုၵ်းၸႂ်လႆႈ ၵမ်းၼိုင်ႈၵေႃႈသမ်ႉလိုမ်းၵႂႃႇ၊ သိုပ်ႇပဵၼ်သိုပ်ႇဝူၼ်ႉ သိုပ်ႇပဵၼ်သိုပ်ႇလူႉ၊ တူဝ်ၼိုင်ႈတူၵ်း တူဝ်ၼိုင်ႈတႅၼ်း၊ တူဝ်ၼိုင်ႈတူၵ်း တူဝ်ၼိုင်ႈတႅၼ်းၼႆႉ၊ ဢၼ်ၼိုင်ႈယဝ်ႉ ဢၼ်ၼိုင်ႈတႅၼ်း၊ တႅၼ်းယဝ်ႉ တႅၼ်းထႅင်ႈၼႆႉ။ ၵမ်းပေႃးဢမ်ႇဝူၼ်ႉလွင်ႈလုၵ်ႈၼႆႉ ႁဝ်းၵေႃႈဝူၼ်ႉလွင်ႈၽူဝ် ဝူၼ်ႉလွင်ႈမေး ဝူၼ်ႉလွင်ႈပီႈ ဝူၼ်ႉလွင်ႈၼွင်ႉ ဝူၼ်ႉလွင်ႈႁေႃ ဝူၼ်ႉလွင်ႈႁိူၼ်း ဝူၼ်ႉလွင်ႈဢုၵ်ႉၸႃႇငိုၼ်းၶမ်း ဝူၼ်ႉလွင်ႈႁႆႈ လွင်ႈသူၼ် လွင်ႈၼႃးၼႆႉ ဢၼ်တီႈႁဝ်းဝူၼ်ႉ သိုပ်ႇပဵၼ် သိုပ်ႇဝူၼ်ႉ သိုပ်ႇလူႉ သိုပ်ႇဝူၼ်ႉ သိုပ်ႇလူႉ သိုပ်ႇဝူၼ်ႉ တီႈတီႈၼၼ်ႈၼႆႉ ဢၼ်ၼႆႉ မၼ်းပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈ၊ မၼ်းပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈ။ သင်ဝႃႈ မၼ်းပဵၼ်ဢၼိၸ်ႉၸသၽေႃးၼႆ ႁဝ်းလူဝ်ႇဝူၼ်ႉလွင်ႈလဵဝ်ဢၼ်လဵဝ်ၵူၺ်း။ ပေႃးဝူၼ်ႉလွင်ႈလဵဝ်ဢၼ်လဵဝ် မၼ်းသိူဝ်းသႃႇၸႂ်ၼႆၵေႃႈ ပွင်ႇဝႃႈ မၼ်းပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈ မၼ်းဝူၼ်ႉလွင်ႈၼိုင်ႈ တိုၼ်းၵႂႃႇဝူၼ်ႉလွင်ႈၼိုင်ႈတိၵ်းတိၵ်း၊ မၼ်းသိုပ်ႇဝူၼ်ႉ သိုပ်ႇပဵၼ် သိုပ်ႇဝူၼ်ႉၵႂႃႇတိၵ်းတိၵ်း။ ၸႂ်ဢၼ်ၽူင်ႉပိဝ် ၸႂ်ဢၼ်ဝူၼ်ႉၼၼ်ႉ မၼ်းၼမ်ပေႃးတၢၼ်ႇႁိုဝ်လႃႇၼႆ မၼ်းမိူၼ်ၼင်ႇႁဝ်းၶီႇၵႃးၶဝ်ႈၶုၼ်မုၵ်ႉ။ ၶုၼ်မုၵ်ႉၼႆႉ တၢင်းလိုၵ်ႉမၼ်းၼႆႉ မွၵ်ႈၵႃႈ 2-3 သွၵ်ႇ ယဝ်ႉၵေႃႈ ႁေႃႈၵႃးဝႆးဝႆး။ ဢၼ်ၽုၼ်ႇပိဝ်မၼ်းၼၼ်ႉၼႃႇ တၢင်းဝူၼ်ႉမၼ်းၼႃႇ မၼ်းယဝ်ႉဢႃႈ။ ပေႃးတေၵႂႃႇဝူၼ်ႉၸိူင်ႉၼၼ်တိၵ်းတိၵ်းလႄႈ ပေႃးတေၵႂႃႇၸွမ်းမၼ်း တၢင်းဝူၼ်ႉၼႆႉ မၼ်းယဝ်ႉ။ ပေႃးဝႃႈတတ်းဝႃႈ ဢေႃႈ ဢၼ်တီႈႁဝ်းဝူၼ်ႉယူႇ ဢမ်ႇဝႃႈၵပ်းၵၢႆႇလူၺ်ႈ လူတ်ႉ လွင်ႈၵႃး လွင်ႈႁေႃ လွင်ႈႁိူၼ်း လွင်ႈပီႈလွင်ႈၼွင်ႉ လွင်ႈၽူဝ်လွင်ႈမေး လွင်ႈႁႆႈလွင်ႈသူၼ် လွင်ႈၼႃး လွင်ႈဢုၵ်ႉၸႃႇငိုၼ်းၶမ်း လွင်ႈသႅင်ႇလွင်ႈလၢၼ်ႉ ၵူႈၸိူဝ်ႉၵူႈလွင်ႈ တီႈမၼ်း ဢၼ်ႁဝ်းဝူၼ်ႉယူႇၼၼ်ႉၼႆႉ ပိူၼ်ႈႁွင်ႉဝႃႈ သၽႃႇဝပဵၼ်လူႉမိူၼ်ၵၼ်၊ သိုပ်ႇပဵၼ်သိုပ်ႇလူႉမိူၼ်ၵၼ်။ ဢၼ်ၼၼ်ႉ မၼ်းပဵၼ်တၢင်းၼွၵ်ႈ။ ပေႃးႁၼ်ဝႃႈ သိုပ်ႇပဵၼ်သိုပ်ႇလုၼႆႉ မၼ်းပဵၼ်ၼႆသဵင်ႈသဵင်ႈဢႃႈ၊ မၼ်းပဵၼ်ၼႆသဵင်ႈသဵင်ႈဢႃႈ၊ ပဵၼ်ဢၼိၸ်ႉၸသၽေႃး မူတ်းမူတ်းသဵင်ႈသဵင်ႈၼႆႉ။ ဢၼ်လႂ်ၵေႃႈ ပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈဢႃႈ။ မိူၼ်ၼင်ႇႁဝ်းၶႂ်ႈႁၼ်သင်ၼိုင်ႈဢၼ်၊ မိူၼ်ၼင်ႇႁဝ်းတိတ်းၸႂ်ဝႆႉယၢင်ႇၼိုင်ႈမဵဝ်းၼႆႉ မၼ်းပဵၼ်လႆႈလူး၊ ႁဝ်းတေဝူၼ်ႉယူႇဢၼ်ၵဝ်ႇဢၼ်လဵဝ်တိၵ်းတိၵ်းၼႆႉ။ တင်ႈတႄႇပူၼ်ႉမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ တေဢဝ်လွင်ႈၵဝ်ႇမႃးဝူၼ်ႉယူႇတိၵ်းတိၵ်း မၼ်းပဵၼ်လႆႈ။ ပေႃးလွင်ႈၵဝ်ႇလုၵႂႃႇ လွင်ႈမႂ်ႇၶဝ်ႈမႃးထႅင်ႈ၊ ၵမ်းပေႃးလွင်ႈမႂ်ႇမႃး လွင်ႈယၢမ်းတၢင်းၼႃႈ ယင်းပႆႇမႃးတိူဝ်ႉ ပေႃးတၼ်းဝူၼ်ႉၵႂႃႇ ၵမ်းသမ်ႉပွၵ်ႈၵႂႃႇၶိုၼ်းဝူၼ်ႉလွင်ႈၵဝ်ႇၼႆႉ ယူႇလၢႆလၢႆ သိုပ်ႇဝူၼ်ႉသိုပ်ႇလု သိုပ်ႇဝူၼ်ႉသိုပ်ႇလုၵႂႃႇတိၵ်းတိၵ်းၼၼ်ႉ ၸင်ႇလႆႈႁွင်ႉဝႃႈ ပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈ။ မၼ်းပဵၼ်ဢၼိၸ်ႉၸသၽေႃးသဵင်ႈသဵင်ႈ။ မၼ်းတိုၼ်းမီးၵၢၼ်ပဵၼ်ႇပႅင်း မီးၵၢၼ်လႅၵ်ႈလၢႆႈၶၢႆႉ ၸင်ႇလႆႈဝႃႈ ပဵၼ်ဢၼိၸ်ႉၸသၽေႃး၊ ပဵၼ်ပဵၼ်လုလု ပဵၼ်ဢၼိၸ်ႉၸသၽေႃးၼႆႉ။ ၵွပ်ႈပိူဝ်ႈမီးတူဝ်ၼႆႉဢႃႈ မၼ်းၸင်ႇလႆႈပဵၼ်တုၵ်ႉၶ။ သင်ဝႃႈမၼ်းဢမ်ႇမီးတူဝ်ၼႆႉၼႆၵေႃႈ မၼ်းဢမ်ႇပဵၼ်လႆႈတုၵ်ႉၶၼႆႉ၊ ဢမ်ႇၸၢင်ႈဢဝ်လႆႈႁဵတ်းတုၵ်ႉၶလႆႈ။ ၵွပ်ႈပိူဝ်ႈမၼ်းပဵၼ်ဢၼ်ၼႆႉ ၸင်ႇလႆႈဝႃႈပဵၼ်တုၵ်ႉၶၼၼ်ႉ။ ဢၼ်ၼၼ်ႉႁွင်ႉဝႃႈတၢင်းၼွၵ်ႈ။ တႃႇမၵ်ႉတႃၺၢၼ်ႇႁဝ်းတေႁၼ်ႁူႉတူဝ်ၼႆႉၵေႃႈ မၼ်းငၢႆႈငၢႆႈမႃးၵေႃႈ ပေႃးႁဝ်းဢမ်ႇပွၵ်ႇ ႁဝ်းဢမ်ႇၶဝ်ႈၸႂ်ၼႆၼႆႉ ႁဝ်းဢမ်ႇႁူႉလႆႈငၢႆႈငၢႆႈ။ တႄႇဝႃႈ ပေႃးႁဝ်းႁူႉလႄႈ ႁဝ်းတတ်းၵမ်းလဵဝ်ၵေႃႈ မၼ်းၵေႃႈငၢႆႈယူႇ။ သၽႃႇဝပဵၼ်လု ဢၼ်ဝႃႈၼႆႉ မၼ်းလူဝ်ႇဝႃႈ မႃးတူၺ်းၼႂ်းတူဝ်ၸႂ်ႁဝ်းဢႃႈ။ ၵွပ်ႈပိူဝ်ႈဝႃႈ တူၺ်းတူဝ်ၸႂ်ႁဝ်းၼႆႉ မၼ်းပႆႇႁၼ်တူဝ်လူး။ တူၺ်းတီႈဢၼ်တၢင်းဝူၼ်ႉႁဝ်း တီႈဢၼ်တီႈဝႃႈ ၸႂ်ႁဝ်းၽုင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ်ၼၼ်ႉ ႁႂ်ႈႁဝ်းၸွမ်းတူၺ်း ဢၼ်တီႈဝႃႈၼၼ်ႉ ဝႃႈၸႂ်ႁဝ်းဝူၼ်ႉယၢင်ႇတႄႉတႄႉ ႁဝ်းၶႂ်ႈလႆႈယၢင်ႇတႄႉတႄႉ ဢၼ်တီႈႁဝ်းဝူၼ်ႉၼႆႉ မၼ်းပဵၼ်လႆႈယူႇႁႃႉ၊ မၼ်းယဝ်ႉႁႃႉၼႆ၊ မၼ်းယင်းဢဝ်ဢၼ်လွင်ႈၵဝ်ႇမႃးဝူၼ်ႉယူႇတိၵ်းတိၵ်းႁႃႉၼႆ။ မိူၼ်ၼင်ႇၶွင်တီႈၸႃႉဝူၺ်ႇ ႁၢင်ႈပႅတ်ႈတူၵ်းၵႂႃႇယဝ်ႉ သမ်ႉၶိုၼ်းတေဢဝ်ၵဵပ်းၵိၼ်ၶိုၼ်းတိၵ်းတိၵ်းယူႇႁႃႉၼႆ။ ႁဝ်းသမ်ႉထၢမ်တူဝ်ႁဝ်းၶိုၼ်းၼႃႇ၊ ထၢမ်တၢင်းဝူၼ်ႉႁဝ်းၶိုၼ်းၼႃႇ။ သမ်ႉတေပွၵ်ႈလင်ၶိုၼ်းတိၵ်းတိၵ်းယူႇႁႃႉၼႆ။ ဢၼ်ၼၼ်ႉပဵၼ်ၵၢၼ်တႃႇတေၵႂႃႇတၢင်းၼႃႈ၊ မၼ်းဢမ်ႇၸႂ်ႈၵၢၼ်တႃႇပွၵ်ႈတၢင်းလင်ၼႆ။ ၼီႈၵဝ်ႇတီႈမၼ်းယဝ်ႉၵေႃႈယဝ်ႉၵႂႃႇယဝ်ႉ၊ ယႃႇပေၶိုၼ်းဢဝ်ၼီႈမႂ်ႇ။ ႁႂ်ႈယူႇၵပ်းပတ်ႉၸုပၼ်ႇ ယဝ်ႉၵေႃႈႁဵတ်းၵၢၼ်ၵႂႃႇတၢင်းၼႃႈ။ ဢၼ်ၼႆႉပဵၼ်ၵၢၼ်ႁဵတ်းၵႂႃႇတၢင်းၼႃႈ၊ တႄႇမၼေႃးဝိၺ်ႇၺၢၼ်ႇၸႂ် ဢၼ်တီႈႁဝ်းႁူႉၼႆႉ သမ်ႉလူဝ်ႇလႆႈယူႇၵပ်းပတ်ႉၸုပၼ်ႇ တီႈဢၼ်မၼ်းမီးတႄႉမီးတူဝ်။ ဢၼ်တၢင်းဢၼ်တီႈႁဝ်းဝူၼ်ႉယူႇသေႇသေႇၼၼ်ႉ မၼ်းမီးၼမ်ႉမီးတူဝ်၊ မၼ်းယဝ်ႉၵေႃႈယဝ်ႉၵႂႃႇၵူၺ်းမၼ်းၵေႃႈ။ ၵမ်ႈၼမ်ၼမ် မၼ်းဢဝ်လွင်ႈတီႈမၼ်းမီးၼမ်ႉမီးတူဝ် လွင်ႈတီႈမၼ်းယဝ်ႉ မိူၼ်ၼင်ႇၼမ်ႉထွင်ႈတူၵ်းလိၼ်ၵႂႃႇယဝ်ႉၼႆ မၼ်းပေႃးၸူမ်ၶဝ်ႈၵႂႃႇၼႂ်းလိၼ်ၼၼ်ႉၼႃႇ။ ႁဝ်းသမ်ႉၵုမ်ႇၵႃႈၵႃႈသေလၢႆ တီႈၵႂႃႇႁႃၶုတ်းဢဝ်ၶိုၼ်းၼႆႉ မၼ်းတေၶုတ်းလႆႈၸိူင်ႉႁိုဝ် မၼ်းၶုတ်းလႆႈ။ မိူၼ်ႁဝ်းထွၵ်ႇၼမ်ႉပုင်းမွၵ်ႈပုင်းၼိုင်ႈၼႆႉ ႁဝ်းထွၵ်ႇလူင်းၵႂႃႇလိၼ်ၼႆႉ ႁဝ်းသမ်ႉပွၵ်ႈၵႂႃႇၶုတ်းဢဝ်တီႈဢၼ်တီႈႁဝ်းထွၵ်ႇၼႆႉ မၼ်းၸင်ႇတေလႆႈၶိုၼ်း မၼ်းလႆႈ။ ၸင်ႇတေဝႃႈ ဢၼ်တီႈတၢင်းလင်ပူၼ်ႉမႃးၼၼ်ႉၼႆႉ မၼ်းမီးဢထိပ်ႉပႄႇၽွၼ်းလီယဝ်ႉ။ မၼ်းထွၵ်ႇယဝ်ႉၵေႃႈယဝ်ႉ မၼ်းၵေႃႈ တႃႇမၼ်းတေဢဝ်ၶိုၼ်းမႃးၶိုၼ်းၼႆႉ မၼ်းလႆႈဢႃႈ။ ထွၵ်ႇထိုင်ပုင်းဢၼ်တႃႇတေလႆႈမႃးၶိုၼ်းမွၵ်ႈယွတ်ႇၼိုင်ႈၵေႃႈ မၼ်းလႆႈ။ တႃႇတေလႆႈပွၵ်ႈၶိုၼ်းမႃးမွၵ်ႈၵႃႈမဵတ်ႉသၢႆးၼိုင်ႈၵေႃႈ မၼ်းလႆႈၼႃႇ။ မၼ်းတိုၼ်းလႆႈၼၼ်ႉၼႃႇ။ ထၢင်ႇဝႃႈတေလႆႈၶိုၼ်းသုမ်းထႅင်ႈၵၼ်ၼႃႇ။ မိူၼ်ၼင်ႇႁဝ်းဢဝ်ၼမ်ႉတူၵ်းလိၼ်ၵႂႃႇၼႆႉ ပေႃးမၼ်းၸိုမ်းၶဝ်ႈလိၼ်ၵႂႃႇယဝ်ႉ ၸိုမ်းၶဝ်ႈသၢႆးၵႂႃႇယဝ်ႉၼႆႉ ၵမ်းၼႆႉႁဝ်းသမ်ႉၵႂႃႇၶုတ်း ပေႃးၶုတ်းၶုတ်းၶုတ်းၼႆႉ ၼမ်ႉၵေႃႈဢမ်ႇလႆႈ။ ၵမ်းၼႆႉႁဝ်းသမ်ႉၵူမ်ႇထႅင်ႈ ပဵၼ်ၵူမ်ႇပဵၼ်ပိူဝ်ႉ ပဵၼ်ၵူမ်ႇထႅင်ႈ သမ်ႉတေလႆႈသုၵ်ႈထႅင်ႈ သမ်ႉပိူင်ၼမ်ႉထႅင်ႈဝႆႉမႃးၵေႃႈ ယူႇလၢႆ မၼ်းသေဝေးလႃး သေဢၶိင်ႇမႃးလၢႆ။ ဢၼ်ႁဝ်းဝူၼ်ႉလွင်ႈတီႈမၼ်းပဵၼ်လႆႈ လွင်ႈတီႈမၼ်းယဝ်ႉၼၼ်ႉ မၼ်းပဵၼ်ၸိူင်ႉၼင်ႇၼၼ်ၼႃႇ။ မိူၼ်ၼင်ႇႁဝ်းဢဝ်ၼမ်ႉထွင်ႈတူၵ်းလိၼ် ထွင်ႈတူၵ်းသၢႆး သမ်ႉၵႂႃႇၶိုၼ်းၶုတ်းၶိုၼ်း ထၢင်ႇဝႃႈတေလႆႈၼႆ သမ်ႉဢမ်ႇလႆႈ သမ်ႉလူဝ်ႇမႃးသုၵ်ႈမႃးသူၺ်ႈမႃးလၢင်ႉထႅင်ႈ ၶႅၼ်းသုမ်းထႅင်ႈၼႆ။ ထၢင်ႇဝႃႈတေလႆႈၶိုၼ်း သမ်ႉသုမ်းတိုၼ်းထႅင်ႈ ၶူပ်းပၼ်းၼင်ပၼ်းၼိူဝ်ႉပၼ်းလုၵ်ႈထႅင်ႈ။ မၼ်းပဵၼ်ၸိူင်ႉၼင်ႇၼၼ်မႃးၵေႃႈ တၢင်းဝူၼ်ႉႁဝ်းတႄႉ မၼ်းယဝ်ႉဢိတ်းၵေႃႈ ပေႃးတေဢဝ်တၢင်းဝူၼ်ႉဝႃႈတႄႉ ယူႇလၢႆ ပေႃးႁဝ်းႁၼ်သၽႃႇဝၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼိၸ်ႉၸသၽေႃးၼႆႉ မၼ်းပဵၼ်ပဵၼ်လုလု ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ မၢင်ပွၵ်ႈပွၵ်ႈၼႆႉ ႁဝ်းတေဢမ်ႇႁူႉဝႃႈ ႁဵတ်းသင်ႁႂ်ႈပဵၼ်ဢၼတ်ႉတလႃႇၼႆ ႁဝ်း ႁဵတ်ႇႁၢၵ်ႈငဝ်ႈမၼ်းမႃးတီႈလႂ်တႄႉတႄႉ ဢၼတ်ႉတၼႆႉ ၵွပ်ႈပိူဝ်ႈသင်သမ်ႉမႃးပဵၼ်ဢၼတ်ႉတလႆႈၼႃႇၼႆ မၢင်ၵေႃႉၵေႃႈတေမီးၵႂၢမ်းထၢမ်မႃးယူႇ။ သင်ဝႃႈႁဝ်းၶႂ်ႈႁူႉၶႂ်ႈပွင်ႇၼႆၵေႃႈ မိူၼ်တီႈၸဝ်ႈဝႃႈၼၼ်ႉၼႃႇ မၼ်းလုၵ်ႉတီႈဢၼိၸ်ႉၸမႃးသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ ၸင်ႇလႆႈဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈတုၵ်ႉၶၵေႃႈ သမ်ႉဢမ်ႇဢုပ်ႉပိူင်ႇလႆႈမႃးၵေႃႈ ၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ တီႈတႄႉမၼ်းမီးတီႈၵႃႈတီႈမႃးသဵင်ႈသဵင်ႈၼႃႇ မၼ်းၵေႃႈသမ်ႉၵိူတ်ႇၶိုၼ်ႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတဝႆႉမႃးၵေႃႈ မိူၼ်ၼင်ႇႁဝ်းႁႃးတင်းမူတ်းတင်းသဵင်ႈ ႁွင်ႉဝႃႈပၵတိသႃႇဝၵ ႁွင်ႉဝႃႈတုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ဢၼ်ဝႃႈၼၼ်ႉ တူၺ်းဢၼိၸ်ႉၸသၽေႃးၼႆႉ ပဵၼ်ၵႂႃႇလႆႈ မၼ်းပဵၼ်ၵႂႃႇလႆႈ တႃႇတေပဵၼ်လႆႈမၵ်ႉလႆႈၽူဝ်ႇမၼ်းလႆႈ။ မိူၼ်ၼင်ႇႁဝ်းတူၺ်းတုၵ်ႉၶၼႆႉ ႁဝ်းဢမ်ႇဝူၼ်ႉပဵၼ်ဢၼတ်ႉတၼႆႉ ႁဝ်းသမ်ႉတေလႆႈမၵ်ႉလႆႈၽူဝ်ႇတႄႉၵေႃႈဢမ်ႇလႆႈ။ တေႃႇၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈ ယင်းဢမ်ႇလႆႈ။ ဢၼ်ႁဝ်းၶႅၼ်းၵႆၼႃႇ တႃႇတေလႆႈၼၼ်ႉ တူၺ်းဢၼိၸ်ႉၸသၽေႃး တူၺ်းတုၵ်ႉၶသၽေႃးၼႆႉ လႆႈမၵ်ႉလႆႈၽူဝ်ႇၼႆႉဢမ်ႇလႆႈ။ လိူဝ်သေပၸ်ႉၸေႇၵပုတ်ႉထၶဝ်ၸဝ်ႈဢႃႈ တီႈၶဝ်မီးပႃႇရမီႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢၼ်ၼၼ်ႉၼႃႇ ပိူၼ်ႈၵေႃႈသမ်ႉမီးပႃႇရမီႇ ၸင်ႇတေတူၺ်းလႆႈ ဢၼ်ၼႆႉ ဢၼိၸ်ႉၸသၽေႃးၼၼ်ႉ။ ဢဝ်ဢၼိၸ်ႉၸသၽေႃးၼႆႉ ႁၼ်ထိုင် ဢဝ်ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇ ပၸ်ႉၸေႇၵပုတ်ႉထႃႇၼႆႉ ႁၼ်ထိုင်ဢၼိၸ်ႉၸသၽေႃးၼႆႉ မၢင်ပွၵ်ႈႁၼ်ယူႇၼႂ်းဝၢင်းယူႇလီလီၼႆႉ ပေႃးႁၼ်ယဝ်ႉ ၵႂႃႇႁၼ်တူၼ်ႈမၢၵ်ႇမူင်ႈယူႇၼႆႉ ၵမ်းၼႆႉ ၵိူတ်ႇသင်ႇဝေႇၵတြႃးၼႆႉ ဢေႃႈ တူၼ်ႈမၢၵ်ႇမူင်ႈၼႆႉ တူၼ်ႈတီႈဢၼ်မၼ်းမၢၵ်ႇၼႆႉ ပိူၼ်ႈသမ်ႉဝိတ်း၊ တူၼ်ႈတီႈမၼ်းဢမ်ႇမၢၵ်ႇၼႆႉ ပိူၼ်ႈသမ်ႉဢမ်ႇဝိတ်းၼႆႉ။ ဝူၼ်ႉဢၼ်လႂ်ၵေႃႈယဝ်ႉ ပေႃးဝႃႈမၼ်းပဵၼ်ဢၼိၸ်ႉၸသၽေႃး ၵိူတ်ႇၶိုၼ်ႈမႃးၼႆၵေႃႈ မၼ်းၵေႃႈၵိူတ်ႇသင်ႇဝေႇၵတြႃးၵေႃႈ ဢွၵ်ႇၶိုၼ်းမူတ်း။ ပေႃးဢွၵ်ႇမူတ်းယဝ်ႉ သမ်ႉၵႂႃႇႁၼ်သၽႃႇဝတူၺ်းၼမ်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ လႆၵႂႃႇ၊ ပေႃးလႆမႃးၵေႃႈ လႆပူၼ်ႉၵႂႃႇ မိူၼ်ၼင်ႇဝႂ်မႆႉလႆမႃး၊ ပေႃးလႆမႃးၸူး သမ်ႉပူၼ်ႉၵႂႃႇၼႆႉ တူၺ်းဝႂ်မႆႉၵူၺ်း တူၺ်းဝႂ်မႆႉ ၼမ်ႉလႆၵေႃႈ ႁၼ်ဢၼိၸ်ႉၸသၽေႃးၵေႃႈ တတ်းပႅတ်ႈၵိလေႇသႃႇ 500 ၵမ်းလဵဝ်ၵၼ်ၵေႃႈ ပဵၼ်ပၸ်ႉၸေႇၵပုတ်ႉထႃႇၵမ်းလဵဝ် ဢၼ်ၼၼ်ႉၽႂ်ၼႃႇ။ ၵွပ်ႈပိူဝ်ႈပိူၼ်ႈမီးပႃႇရမီႇ သမ်ႉသွၼ်ၵူၼ်းဢမ်ႇလႆႈ ပၸ်ႉၸေႇၵပုတ်ႉထႃႇ တႃႇတေသွၼ်ႁႂ်ႈပိူၼ်ႈႁူႉၼႆႉ ဢမ်ႇလႆႈ။ လိူဝ်သေတူဝ်ၸဝ်ႈၵဝ်ႇ ၵေႃႉလဵဝ် တေဢဝ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ၼႆႉႁွင်ႉဝႃႈ ပၸ်ႉၸေႇၵပုတ်ႉထႃႇ။ ဢၼ်ၼႆႉပိူင်ၼိုင်ႈ။ ယဝ်ႉၵေႃႈ ပိူင်ၼိုင်ႈ ႁၢမ်ႈတူၺ်းတုၵ်ႉၶ မိူၼ်ၼင်ႇ မိူၼ်ယူႇၼႂ်းဝၢင်းၼႂ်းႁေႃၼႆႉ ၵမ်းၼႆႉ ႁၢမ်ႈမီးၵူၼ်းၸႂ်ႉၶဝ် ၽူၼ်ၼၢမ်ႇၸၼ်ၸိူဝ်းၼႆႉ ၽူၼ်မႆႉၸၼ် ၵူႈပွၵ်ႈပွၵ်ႈတႄႉ ပိူၼ်ႈဢမ်ႇမီးၼႃႇ။ မိူဝ်ႈၵွၼ်ႇတႄႉ ပိူၼ်ႈၼမ်ႉႁွမ် ဢၼ်ႁဵတ်းယူႇမိူဝ်ႈလဵဝ် မၼ်းဢမ်ႇမီး။ ပိူၼ်ႈဢဝ်ၵႅၼ်ႇၸၼ်လႅင်ၼႆႉ ၵႅၼ်ႇမႆႉႁွမ်ၼၼ်ႉၼႃႇ ပေႃးထူဝ်း ထူဝ်း ထူဝ်းၵေႃႈ ၵိၼ်ႇတီႈႁွမ်ၵႂႃႇမူတ်းမူတ်းဢႃႉ။ ပိူၼ်ႈသမ်ႉဢဝ်ၼမ်ႉၼၼ်ႉၼႃႇ မႃးသုၵ်ႈၼႃႈသုၵ်ႈတႃလႄႈ ပိူၼ်ႈႁွမ် ၼမ်ႉသႃႇၼၼ်ႉၼႃႇ ၼမ်ႉသႃႇလႅင်ၼၼ်ႉၼႃႇ ၼမ်ႉသႃႇၶၢဝ်ၼၼ်ႉၼႃႇ။ ၵေႃႈၼႂ်းမိူဝ်ႈၶဝ်ၽူၼ်ၼၼ်ႉၼႆႉ မိုဝ်းၶဝ်သမ်ႉတိူဝ်ႉၵၼ်ၼႃႇ မၼ်းပဵၼ်ဝႅၼ်ၼေႃႈ ၵိင်ႇမၼ်းတိူဝ်ႉၵၼ် ၵႂႃႇတိူဝ်ႉၵၼ်မႃး။ ဢေႃႈ ၵၢၼ်တီႈဢၼ်ယူႇၸွမ်း ယူႇၵေႃႉလဵဝ်ၼႆႉ မၼ်းသၵ်ႉသႃႇ ဢၼ်ယူႇၸွမ်းၵူၼ်းၼႆႉ မိူၼ်ၼင်ႇၵၢၵ်ႇလႄႈမေႃႈၼၼ်ႉၼႃႇ မၼ်းတိုၼ်းတိူဝ်ႉတိုၼ်းတမ်ၵၼ်ယူႇ တီႈတႃႇဢမ်ႇၽိတ်းဢမ်ႇထဵင်ၵၼ်ၼႆႉ မၼ်းဢမ်ႇမီးၼႆႉ မၼ်းတွႆႇတွႆႇၵၼ် မၼ်းၵိူတ်ႇသင်ႇဝေႇၵ။ ဢေႃႈ ဢၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းတိူဝ်ႉတွႆႇၵၼ်ၼႆႉ ၸင်ႇလႆႈဝႃႈပဵၼ်တုၵ်ႉၶၼႆႉ။ ပေႃးဢမ်ႇမီးဢၼ်တိူဝ်ႉဢၼ်တွႆႇၵၼ်ၵေႃႈ မၼ်းဢမ်ႇမီးဢဝ်တုၵ်ႉၶၼႆႉ။ ႁၼ်ထိုင်ၸိူင်ႉၼႆၵေႃႈ ပဵၼ်သင်ႇဝေႇၵတြႃး။ ပေႃးသင်ႇဝေႇၵတြႃးၵေႃႈ ဢွၵ်ႇဝူတ်ႈဢႃႉ။ ပေႃးဢွၵ်ႇဝူတ်ႈယဝ်ႉၼႆၵေႃႈ ၵႂႃႇၸၢင်ႈၵမ်ႁင်းၵူၺ်းၵေႃႈ ႁၼ်ၵူႈၸိူဝ်ႉၵူႈလွင်ႈ။ ဢေႃႈ ၵွပ်ႈပိူဝ်ႈဝႃႈ လႆႈမႃးတူဝ်ၶၼ်ႇထႃႇၼႆႉယဝ်ႉ သမ်ႉတေလႆႈလူႉယဝ်ႉတၢႆ တၢႆယဝ်ႉၵိူတ်ႇၵူၺ်းမႃးၵဝ်ႇၼႆႉ။ ၵွပ်ႈပိူဝ်ႈဝႃႈ လူဝ်ႇလႆႈတၢႆၵိူတ်ႇယူႇလႄႈ မၼ်းပဵၼ်တုၵ်ႉၶသဵင်ႈသဵင်ႈ ၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉၼႆႉ။ တီႈတႄႉ မၼ်းတူၺ်းထိုင်တုၵ်ႉၶဢၼ်လဵဝ်ၵေႃႈလႆႈဢႃႈ။ ပၸ်ႉၸေႇၵပုတ်ႉထ မၼ်းမီးသွင်ဢၼ် သွင်မဵဝ်း။ တူၺ်းပဵၼ်လူႉဢၼ်လဵဝ်ၵေႃႈ ပဵၼ်ရႁၢၼ်း ပဵၼ်ပၸ်ႉၸေႇၵပုတ်ႉထၵႂႃႇ။ တူၺ်းတုၵ်ႉၶသၽေႃးၵေႃႈ ပဵၼ်ပၸ်ႉၸေႇၵပုတ်ႉထၵႂႃႇ။ ဢေႃႈ ၵွပ်ႈပိူဝ်ႈဝႃႈ ႁၼ်ထိုင်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ဝႃႈသုၶၼႆႉ မၼ်းမီးတီႈလႂ် ပဵၼ်တုၵ်ႉၶပိူင်လဵဝ်။ ဢၼ်တီႈၸဝ်ႈၵႆႉဝႃႈ ပဵၼ်တုၵ်ႉၶပိူင်လဵဝ်ၵူၺ်းၼႆႉ။ ဢၼ်ၼႆႉ ပၸ်ႉၸေႇၵပုတ်ႉထ ပေႃးတူၺ်းႁၼ်ထိုင်တူဝ်ၼႆႉယဝ်ႉၼႆၵေႃႈ ပဵၼ်ပၸ်ႉၸေႇၵပုတ်ႉထၵမ်းလဵဝ်။ ဢၼ်ၼၼ်ႉ မၼ်းပဵၼ်ၵၢၼ်ၶွင်ပၸ်ႉၸေႇၵပုတ်ႉထၶွင်ၶဝ်။ ဢၼ်ႁဝ်းႁႃးတင်းမူတ်းတင်းသဵင်ႈၼႆႉၼႆႉ သင်ဝႃႈႁဝ်းဢမ်ႇပွင်ႇၼႆႉ မၼ်းလုၵ်ႉတီႈလႂ်မႃးတႄႉတႄႉၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်တီႈႁဝ်းဝႃႈသေႇသေႇၼၼ်ႉ ပေႃးႁဝ်းပွင်ႇႁဝ်းႁူႉၼႆၵေႃႈ မၼ်းၵေႃႈလီယူႇ။ ဢီႈသင်ၵေႃႈ ပေႃးႁဝ်းႁူႉ ႁဵၼ်းႁူႉဝႆႉၼႆၵေႃႈ မၼ်းၵေႃႈလီယူႇ။ ပေႃးႁဝ်းႁူႉၼႆ ႁဝ်းတေလႆႈတႅပ်းတတ်းငၢႆႈ ႁဝ်းတေဢမ်ႇလႆႈၵႂႃႇပိဝ်ၵႂႃႇၸွမ်းၵူၼ်ႈမၼ်းတိၵ်းတိၵ်းၼၼ်ႉၼႃႇ။ မၼ်းဢဝ်ႁဝ်းတၢႆ ဢဝ်ႁဝ်းၵိူတ်ႇယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၵႂႃႇၸွမ်းဢၼိၸ်ႉၸသၽေႃးတိၵ်းတိၵ်းၵေႃႈ မၼ်းဢမ်ႇပဵၼ်လႆႈၵေႃႈ မၼ်းၵေႃႈသမ်ႉတေလႆႈတၢႆ ႁဝ်းၵိူတ်ႇ ၵိူတ်ႇယဝ်ႉတၢႆၶိုၼ်းၶိုၼ်းၵေႃႈ ၵႃႈၼႆႉ ပေႃးၵႂႃႇတူၺ်းသၽေႃးတုၵ်ႉၶပိူင်လဵဝ်ၵေႃႈ သမ်ႉဢမ်ႇလႆႈမႃးၵေႃႈ သမ်ႉလူဝ်ႇလႆႈႁူႉဝႃႈ တုၵ်ႉၶၼႆႉ မၼ်းလုၵ်ႉတီႈလႂ်မႃး ၵွပ်ႈပိူဝ်ႈသင် မၼ်းသမ်ႉပဵၼ်တုၵ်ႉၶ။ ဢၼိၸ်ႉၸသၽေႃးၼႆႉ ၵွပ်ႈပိူဝ်ႈသင် သမ်ႉပဵၼ်ဢၼိၸ်ႉၸသၽေႃးၼႆႉ ဢၼ်ၼႆႉ ႁဝ်းလူဝ်ႇသမ်ႉလူဝ်ႇလႆႈပွင်ႇမႃးၵေႃႈ ယူႇလႆႈၽင်းလီလီ ဢဝ်ဢိတ်းဢိတ်း ယဝ်ႉၵေႃႈ ပတိပတ်ႉၼမ်ၼမ်ၼႆႉ ဢဝ်ဢိတ်းဢိတ်းၵူၺ်း။ ဢၼ်လႂ်မၼ်းထုၵ်ႇၸႂ်ႁဝ်းၼႆႉ ဢၼ်လႂ်တီႈမၼ်းတတ်းလႆႈငၢႆႈငၢႆႈၼႆႉ ႁဝ်းဢဝ်ဢၼ်ၼၼ်ႉ။ ႁဝ်းဢမ်ႇၸမ်ပဵၼ်လူဝ်ႇတွင်းၵႂႃႇၵူႈဢၼ် ၵူႈၸိူဝ်ႉၵူႈလွင်ႈ လႄႈ ဢဝ်ၵႂႃႇၵူႈၸိူဝ်ႉၵူႈဢၼ်ၼၼ်ႉၸႂ်ႈ။ ႁဝ်းလူဝ်ႇဢဝ်ဢိတ်းဢိတ်း ယဝ်ႉၵေႃႈႁဵတ်းၼမ်ၼမ်။ ဢၼ်ၼႆႉ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်း။ သၽေႃးဢၼိၸ်ႉၸသၽေႃးၼႆႉ မၼ်းပဵၼ်ၵႂႃႇႁၼ်ၵႂႃႇၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼိၸ်ႉၸသၽေႃးမူတ်းသဵင်ႈသဵင်ႈယူႇ။ ဢမ်ႇဝႃႈၵပ်းၵၢႆႇ မၼ်းပဵၼ်လူႉၼႆႉၼၼ်ႉၼႃႇ မၼ်းၵိုမ်းၼၼ်ႉၼႃႇ ဢၼိၸ်ႉၸသၽေႃး။ မိူၼ်ၼင်ႇတူဝ်ၵူၼ်းႁဝ်းၵေႃႈ မိူၼ်ၼင်ႇၼၼ်ၼႃႇ ၼိုင်ႈဝၼ်းၼိုင်ႈဝၼ်းပူၼ်ႉၵႂႃႇ ၸႂ်ႁဝ်းယင်းဢမ်ႇမၼ်ႈၵိုမ်းၼေႃႈ။ ၵမ်းၵၢင်ၼႂ်ၸဝ်ႉပဵၼ်မဵဝ်းၼိုင်ႈ ၵၢင်ဝၼ်းပဵၼ်မဵဝ်းၼိုင်ႈ ၵၢင်ၶမ်ႈပဵၼ်မဵဝ်းၼိုင်ႈၼႆႉ ယင်းဢမ်ႇမိူၼ်ၵၼ်ၼႃႇ။ ဢႃႇယုႁဝ်းတႄႇလၵမ်းၼႆႉ မၼ်းယင်းဢမ်ႇမိူၼ်ၵၼ်။ ဢၼ်ၼႆႉႁွင်ႉဝႃႈ ဢၼိၸ်ႉၸသၽေႃး။ မိူၼ်ၼင်ႇတွင်ႉၽႃႉၼႆႉ ႁဝ်းတူၺ်းလႄႈ မိူဝ်ႈၼႆႉလႄႈ မိူဝ်ႈဝႃးဢမ်ႇမိူၼ်ၵၼ်ၼေႃႈ။ မိူဝ်ႈဝႃးၶႂ်ႈမိုတ်ႈ ၽူၼ်ၶႂ်ႈတူၵ်းဝႆႉ၊ မိူဝ်ႈၼႆႉႁႂ်ႈမိုတ်ႈ ၽူၼ်ႁႂ်ႈတူၵ်း သမ်ႉလႅင်းဝႆႉ မၢင်ပွၵ်ႈလႅင်း မၼ်းပဵၼ်ယူႇၵူႈၶိင်ႇၶၢဝ်းယၢမ်း မိူၼ်တွင်ႉၽႃႉ။ ၵူႈၸိူဝ်ႉၵူႈလွင်ႈဢႃႈ ဝႂ်မႆႉၵူႈဢၼ်ၼႃႇ ပေႃးႁဝ်းမီးတႃႇၽုင်ႁဝ်းပေႃႉတႄႉလီလီ ယႃႈၸိူဝ်းၼႆႉၵေႃႈ မိူၼ်ၵၼ် ပဵၼ်ယူႇတိၵ်းတိၵ်းဢႃႈ။ တွၼ်ႈၼင်ႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ပေႃးမီးၵွင်ႈယႂ်ႇယႂ်ႇမႃးသွင်ႇတူၺ်းၵေႃႈ ယင်းပဵၼ်ယူႇဢႃႈ။ မၼ်းပဵၼ်ယူႇတိၵ်းတိၵ်းဢႃႈ မၼ်းသိုပ်ႇပဵၼ်သိုပ်ႇလူႉယူႇတိၵ်းတိၵ်းဢႃႈ။ သဵင်ႈၵူၼ်ႈႁူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမိူၼ်ၵၼ် ၼိုင်ႈဝၼ်းၼိုင်ႈဝၼ်းၵေႃႈ မၼ်းတိုၼ်းပဵၼ်ၵႂႃႇတိၵ်းတိၵ်းဢႃႈ။ မိူၼ်ၼင်ႇႁဝ်းႁဵတ်းၶဝ်ႈႁဵတ်းၽၵ်း ႁဵတ်းသင်ၼႆၵေႃႈ ႁဝ်းၵေႃႈပဵၼ်ယူႇၵူႈဝၼ်းဝၼ်းယူႇလူး။ ဢမ်ႇၸႂ်ႈဝႃႈ ၽၵ်းၵဝ်ႇၽၵ်းလဵဝ် ၶဝ်ႈၵဝ်ႇၶဝ်ႈလဵဝ်။ သင်ဝႃႈ ၶဝ်ႈၵဝ်ႇၶဝ်ႈလဵဝ်ၵေႃႈ ႁဝ်းႁဵတ်းမၼ်းၺႃးၸပ်းၶိင်ႇလဵဝ်မၼ်းၵေႃႈ ၸႂ်တႄႇလႃႉၵမ်းၵေႃႈ မၼ်းဢမ်ႇမိူၼ်ၵၼ်မႃးၵဝ်ႇ။ မၼ်းမီးၵၢၼ်ပိၼ်ႇပႅင်း မီးၵၢၼ်လႅၵ်ႈလၢႆႈယူႇတိၵ်းတိၵ်းဢႃႈ။ ဝႃႈၵပ်းၵၢႆႇလူၺ်ႈ ၼႂ်းသိင်ႇဝႅတ်ႉလွမ်ႉႁဝ်းတင်းသဵင်ႈၼႆႉ ၼႂ်းပဝုၼ်းၸိၼ်ႇႁဝ်း ၼႂ်းသိင်ႇဝႅတ်ႉလွမ်ႉ ႁႂ်ႈၼႂ်းၸမ်တူဝ်ႁဝ်းၼႆႉ မၼ်းပိၼ်ႇပႅင်ႇလႅၵ်ႈလၢႆႈယူႇ။ ဢၼ်ၼႆႉ မၼ်းပဵၼ်ဢၼိၸ်ႉၸသၽေႃးၼႃႇ။ မၼ်းယဝ်ႉတႄႉဝႃႈ ဢၼ်တီႈဝတ်ႉထု တီႈဢၼ်ၶွင် တီႈဢၼ်မၼ်းၶၢမ်ႇႁိုင်ၼႆႉၵေႃႈ မၼ်းၵေႃႈလီၼၢၼ်းပဵၼ်ၼိတ်းၼိုင်ႈ။ မိူၼ်ၼင်ႇမၢၵ်ႇႁိၼ်ၼႆႉၵေႃႈ မၼ်းယင်းၶွမ်ႈယူႇၼၼ်ႉ။ 1 ဝၼ်း 1 ဝၼ်းၼႆႉ ပေႃးၾူၼ်တူၵ်း ပေႃးၽႃႉလူင်ႁႆႈႁႆႈယဝ်ႉၼႆႉၵေႃႈ မၼ်းၵေႃႈၶွမ်ႈ ပေႃးဢိတ်း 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 ပေႃးဢိတ်းယူႇ။ မိူၼ်ၼင်ႇၼမ်ႉမႁႃႇသမုတ်ႉတရႃႇၼႆႉၵေႃႈ မၼ်းထွင်ႈပၼ်မၢၵ်ႇႁိၼ်ၼၼ်ႉၵေႃႈ ၶွမ်ႈပေႃးဢိတ်း ၶွမ်ႈပေႃးဢိတ်း ၶွမ်ႈပေႃးဢိတ်းယူႇ။ ဢၼ်ၼၼ်ႉ မၼ်းပဵၼ်သၽႃႇဝ ပဵၼ်ရုပ်ႉမူတ်း ပဵၼ်သၽႃႇဝဢၼိၸ်ႉၸ သဵင်ႈသဵင်ႈ မၼ်းပဵၼ်ဢၼိၸ်ႉၸ သဵင်ႈသဵင်ႈ။ မိူၼ်ၼင်ႇၵူၼ်းႁဝ်း ပေႃးၵိူတ်ႇမႃးပဵၼ်လုၵ်ႈဢွၼ်ႇ ယႂ်ႇမႃးဢိတ်းၼိုင်ႈ ယဝ်ႉယဝ်ႉယူႇယူႇ ၶဝ်ၼႆႉၵေႃႈ မၼ်းပဵၼ်ဢၼိၸ်ႉၸသၽေႃး သဵင်ႈသဵင်ႈ။ မိူၼ်ၼင်ႇထမ်ႇမယုင်ႇ မိူၼ်ၼင်ႇလူတ်ႉၵႃးႁဝ်းဢႃႈ မိူဝ်ႈႁဝ်းသိုဝ်ႉမႃးလႆႈမႂ်ႇမႂ်ႇ ပေႃးၶပ်းၵႂႃႇၶပ်းမႃးၵေႃႈၵဝ်ႇ။ မိူၼ်ၼင်ႇထမ်ႇမယုင်ႇ မိူဝ်ႈႁဵတ်းမႂ်ႇမႂ်ႇတႄႉၵေႃႈ ႁၢင်ႈလီယူႇ ပေႃးႁိုင်ပဵၼ်ႁိုင်မႃးၼႆႉၵေႃႈ သမ်ႉၵဝ်ႇ။ ဢၼ်ၼႆႉပဵၼ်ဢၼိၸ်ႉၸသၽေႃး သဵင်ႈသဵင်ႈ ပဵၼ်ဢၼိၸ်ႉၸသၽေႃး သဵင်ႈသဵင်ႈ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ တင်းပိုၵ်းတင်းသဵင်ႈၼႆႉ ပဵၼ်တူဝ်ၼႆႉၵမ်းလဵဝ်ဢႃႈ။ ပဵၼ်ဢၼိၸ်ႉၸသၽေႃးၼႆႉ။ ၵေႃႈလႄႈ ပေႃးမႃးၵပ်းၵၢႆႇလွင်ႈတူဝ်ၵူၼ်းႁဝ်းၼႆႉၵေႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပၼ်ႇၶိုၼ်ႈပၼ်ႇလူင်း ဝႃႈႁွင်ႉဝႃႈ သၸ်ႉၸဝလႃႇၼႆႉ။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ 26 ပုင်ႇၼၼ်ႉၼႆႉ မၼ်းၶိုၼ်ႈၶိုၼ်ႈလူင်းလူင်း ပၼ်ႇယဝ်ႉၶိုၼ်ႈ ၶႂ်ႈၶိုၼ်ႈၵေႃႈၶိုၼ်ႈ ၶႂ်ႈလူင်းၵေႃႈလူင်း ၵႂႃႇ ၵႂႃႇတိၵ်းတိၵ်း။ ၵၢပ်ႈလႂ်ၵၢပ်ႈၼၼ်ႉ မၼ်းဢမ်ႇမိူၼ်ၵၼ်မႃးၵေႃႈ။ ၵၢပ်ႈမိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈၵၢပ်ႈလိူင်ႇ ၵၢပ်ႈတႃႇတေလူင်းၼႃးလၢႆးၼႆႉ ၼမ်ၼႃႇ။ ၵၢပ်ႈမိူဝ်ႈလဵဝ်ၼႆႉ မၼ်းမီးၵၢပ်ႈလႂ်ၵၢပ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်လႃႇၼႆ သႃႇသၼႃႇပုတ်ႉထ ၶႂၢမ်းသႃႇသၼႃႇၶွင်လူၵ်ႈၼႆႉ မၼ်းလူင်းတိၵ်းတိၵ်း မိူဝ်ႈလဵဝ် ဢႃႇယုဢသၢၵ်ႈၵူၼ်းၼႆႉ လူတ်းလူင်း လူတ်းလူင်း လူတ်းလူင်းတိၵ်းတိၵ်းဢႃႈ။ မၼ်းပဵၼ်ၵၢပ်ႈလူင်းဢႃႈ။ ၵေႃႈၼႆ ပေႃးၵေႃႉလႂ်ႁတ်းႁၢၼ်ၼႆၵေႃႈ မၼ်းတေလႆႈဢႃႈ။ ဢၼ်ၵၢပ်ႈလူင်းၼႆႉ ပေႃးႁတ်းႁၢၼ်ၼႆၵေႃႈ ပေႃးဝႆႉၸႂ်ၵႅၼ်ႇၶႅင် သူႈတြႃးလႆႈၼႆ ဢူတ်းတုၵ်ႉၶလႆႈ ယွမ်းႁပ်ႉတုၵ်ႉၶလႆႈၼႆၵေႃႈ မၼ်းတေၸဵဝ်းထိုင် ၵၢပ်ႈမိူဝ်ႈၺႃးသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ။ ပေႃးဝႃႈမၼ်းပူၼ်ႉၵႂႃႇၼႆ ၵႂႃႇႁႃတီႈလႂ်ၵေႃႈ ဢမ်ႇမီးယဝ်ႉဢႃႈ။ ပေႃးပူၼ်ႉသႃႇသၼႃႇၵႂႃႇၼႆ မၼ်းဢမ်ႇမီးယဝ်ႉဢႃႈ။ ဢၼ်ၼႆႉ မၼ်းပဵၼ်ဢၼိၸ်ႉၸသၽေႃး သဵင်ႈသဵင်ႈ ဢၼ်ဝႃႈတၢႆၵိူတ်ႇ ၵိူတ်ႇတၢႆၼၼ်ႉ ပဵၼ်လူႉ လူႉပဵၼ်ၼၼ်ႉ ပွင်ႇပႅပ်ႈ ပွင်ႇပႅပ်ႈၼၼ်ႉ မၼ်းပဵၼ်ဢၼိၸ်ႉၸသၽေႃး သဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃး မၼ်းၸင်ႇတေပဵၼ်တုၵ်ႉၶၼၼ်ႉၼႃႇ။ ပဵၼ်တုၵ်ႉၶ။ ဢၼ်တီႈပဵၼ်တုၵ်ႉၶၼႆႉ ႁဝ်းၵႂႃႇယိုတ်း ႁဝ်းၵႂႃႇဢဝ်မႃးပဵၼ်ၶွင်ႁဝ်းၼၼ်ႉၼႃႇ။ တီႈတႄႉမၼ်းၵေႃႈပဵၼ်ၶွင်မၼ်းယူႇယဝ်ႉ။ ဢၼိၸ်ႉၸသၽေႃး မၼ်းပဵၼ်ပဵၼ်လူႉလူႉ မၢင်ၵေႃႉၵေႃႈႁူႉထိုင် မၢင်ၵေႃႉၵေႃႈဢမ်ႇႁူႉထိုင်။ မၢင်ၵေႃႉသမ်ႉၶႂ်ႈယိုတ်း ၶႂ်ႈပၼ်ႁဝ်းဝႃႈ ၶႂ်ႈဢဝ်မႃးပဵၼ်ၶွင်တူဝ်ၸဝ်ႈၵဝ်ႇ။ ဢမ်ႇဝႃႈၵပ်းၵၢႆႇလူၺ်ႈလွင်ႈသင်ၵေႃႈယဝ်ႉ လွင်ႈလုၵ်ႈ လွင်ႈဝူဝ်း လွင်ႈမေး လွင်ႈႁေႃ လွင်ႈႁိူၼ်း လွင်ႈၵူႈၸိူဝ်ႉၵူႈလွင်ႈ လွင်ႈၽဝ တၢင်းၼႃႈတၢင်းလင် မိူၼ်ၼင်ႇတူဝ်ၸဝ်ႈၵဝ်ႇ ၵိူတ်ႇမႃးၼႂ်းၸၢတ်ႈၼႆႉပၢၼ်ၼႆႉၼႆႉ မၢၵ်ႈမီးလီပဵၼ်ယူႇ။ ၵႂႃႇတၢင်းၼႃႈၵေႃႈ ၶႂ်ႈမၢၵ်ႈမီးလီပဵၼ်ထႅင်ႈၼႆႁိုဝ်လႄႈ တေလႆႈၵိူတ်ႇပဵၼ်ၵူၼ်းလီၽီလီၼႆႉ ႁဵတ်းလူႇလူႇတၢၼ်းတၢၼ်း ႁဵတ်းသၢင်ႈသၢင်ႈၼႆႉ ဢၼ်ၼႆႉ မၼ်းၵေႃႈၶိုဝ်းပဵၼ်တုၵ်ႉၶ။ ပေႃးဢမ်ႇလႆႈမိူၼ်ၸႂ်မႃးၼႆႉၵေႃႈ ပဵၼ်တုၵ်ႉၶ။ သင်ဝႃႈလႆႈမိူၼ်ၸႂ် တၢႆၵႂႃႇၵေႃႈ သမ်ႉတေၵႂႃႇပဵၼ်တုၵ်ႉၶယူႇၵၼ်ၼႆၵေႃႈ မၼ်းၵေႃႈဢမ်ႇယဝ်ႉၼၼ်ႉၼႃႇ။ မၼ်းတေမီးၼႃႇ တႃၼိူဝ်ႉတႃၼႂ်းၼႆႉ မၼ်းတူၺ်းမၼ်းဢမ်ႇမိူၼ်ၵၼ်။ ပေႃးဝႃႈတႃၼႂ်းၼႆႉ ပေႃးဝႃႈယင်းၶႂ်ႈပဵၼ်ၽဝယူႇ ယင်းၶႂ်ႈၵိူတ်ႇ ယင်းၶႂ်ႈပဵၼ်ၵူၼ်းလီၽီလီယူႇ ဢၼ်ၼႆႉပွင်ႇဝႃႈ ဢမ်ႇၵူဝ်တၢႆ ယင်းၶႂ်ႈတုၵ်ႉၶယူႇတိၵ်းတိၵ်းၼႆႉ။ ပေႃးဢဝ်ၼႂ်းတႃလေႃးၵုတ်ႉတရႃႇတူၺ်း ပေႃးဢဝ်ၼႂ်းတႃလေႃးၵီႇတူၺ်းၵေႃႈ မၼ်းၵေႃႈလီယူႇ ဢဝ်ပုၼ်ႈတႃလေႃးၵီႇတူၺ်းၵေႃႈ ၵေႃႈလီပုၼ်ႈတႃၶဝ်ယူႇ ပေႃးလေႃးၵီႇတူၺ်းတႄႉ။ ဢၼ်လမ်ႇလွင်ႈ ဢယေးယႂ်ႇ လိူဝ်ပိူၼ်ႈၼၼ်ႉ မၼ်းၵပ်းၵၢႆႇလူၺ်ႈၸႂ်ၼၼ်ႉၼႃႇ။ ဢၼ်တီႈႁဵတ်းႁၢင်ႈသၢင်ႈပွင်ၼႆႉ မၼ်းၵပ်းၵၢႆႇလူၺ်ႈႁဵတ်ႇႁၢင်ႈငဝ်ႈ ဢၵျွင်းတုၵ်ႉၶ လူင်လူင်သဵင်ႈသဵင်ႈၵေႃႈ မၼ်းမီးတီႈမၼေႃးဝိၺ်ႇၺၢၼ်ႇ မီးတီႈၸႂ်ၼႆႉသဵင်ႈသဵင်ႈဢႃႈ။ ႁွင်ႉဝႃႈ ၸႂ်ဝူၼ်ႉသူပ်းလၢတ်ႈတူဝ်ႁဵတ်းၼႆႉ မၼ်းလုၵ်ႉတီႈၸႂ်မႃးသဵင်ႈသဵင်ႈဢႃႈ။ တူဝ်ၼႆႉဝႃႈ ၸႂ်ဝူၼ်ႉသူပ်းလၢတ်ႈတူဝ်ႁဵတ်း။ ပေႃးၸႂ်ႁဝ်းဢမ်ႇဝူၼ်ႉၼႆ သူပ်းႁဝ်းဢမ်ႇလၢတ်ႈဢွၵ်ႇ။ ပေႃးသူပ်းႁဝ်းဢမ်ႇလၢတ်ႈဢွၵ်ႇၼႆ တူဝ်ႁဝ်းဢမ်ႇႁဵတ်းလႆႈ မၼ်းပဵၼ်ၸိူင်ႉၼၼ်။ ပေႃးသၢမ်ဢၼ်တဵမ်ထူၼ်ႈယဝ်ႉၼႆၵေႃႈ ၵႂႃႇဢဝ် ၵေႃႈၼႆ ႁဝ်းၵႂႃႇတတ်းတီႈႁဵတ်ႇႁၢၵ်ႈငဝ်ႈမၼ်းၵမ်းလဵဝ်ၵေႃႈ မၼ်းဢမ်ႇဢွၵ်ႇဢဝ်။ သူပ်းၵေႃႈဢမ်ႇလၢတ်ႈလႆႈ တူဝ်ၵေႃႈဢမ်ႇႁဵတ်းလႆႈ။ ပေႃးႁဝ်းတတ်းတီႈငဝ်ႈမၼ်းၼၼ်ႉယူႇလႄႈ ၶိုဝ်းတတ်းတီႈမၼေႃးဝိၺ်ႇၺၢၼ်ႇ ၶိုဝ်းႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ မၼ်းမီးတီႈလႂ်။ ဢေႃႈ မၼ်းမီးတီႈမၼေႃးဝိၺ်ႇၺၢၼ်ႇ။ တီႈမၼ်းၵႂႃႇတုၵ်ႉၶၼၼ်ႉၼႆႉ ၵွပ်ႈပိူဝ်ႈဝႃႈမၼ်းယိုတ်း မၼ်းဝွၵ်ႇဝႃႈမၼ်းပဵၼ်ၶွင်ၵဝ် လုၵ်ႈၵဝ် ႁိူၼ်းၵဝ် ငိုၼ်းၶမ်းၵဝ် ဝၢၼ်ႈမိူင်းၵဝ် လူတ်ႉၵႃးၵဝ် ၵူႈၸိူဝ်ႉၵူႈလွင်ႈ ပဵၼ်ၶွင်ၵဝ် တေႃႇထိုင်မႃး ဝူၼ်ႉဝႃႈပဵၼ်တူဝ်ၵဝ် ထၢင်ႇၼႃႇ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ပေႃးတေဝႃႈတႄႉၵေႃႈ မၼ်းပဵၼ်ဢတ်ႉတၼၼ်ႉၼႃႇ ၸႂ်ဢတ်ႉတတူဝ်ၼႆႉ တီႈဢဝ်မႃးဝူၼ်ႉဝႃႈပဵၼ်ၶွင်ၵဝ်ၼႆႉ မၼ်းၵေႃႈလႆႈႁဵတ်းႁႂ်ႈၵဝ်တုၵ်ႉၶဢဝ်တိၵ်းတိၵ်းၼႃႇ။ ၵေႃႈၼႆ ပေႃးႁၼ်ထိုင်ဝႃႈ ဢေႃႈ ၶွင်ဝႃႈမၼ်းပဵၼ်ပဵၼ်လူႉလူႉ မၼ်းမၼ်ႈၵိုမ်းဢႃႈ ႁဝ်းသမ်ႉတေဝႃႈ ဝႃႈမၼ်းပဵၼ်ၶွင်ႁဝ်းလႆႈၸိူင်ႉႁိုဝ် မၼ်းလႆႈ မၼ်းလႆႈ မၼ်းပဵၼ်ၶွင်ႁဝ်းလႆႈ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼၼ်ႉၼႃႇ။ ဢၼ်လႂ်တီႈမၼ်းမၼ်ႈၵိုမ်းၼႆႉ ႁဝ်းသမ်ႉတေမႃးဢဝ်ပဵၼ်ၶွင်ႁဝ်း၊ မၼ်းမီးၵႅၼ်ႇမီးသၢၼ်ၼႆႉ ႁဝ်းသမ်ႉတေမႃးပဵၼ်ၶွင်ႁဝ်းလႆႈၸိူင်ႉႁိုဝ်။ မိူၼ်ၼင်ႇ ႁဝ်းမီးၵွၵ်းၵူၼ်ႈပွင်ႇဢႃႈ သႂ်ႇၵိုဝ်ၵေႃႈပွင်ႇၵၼ်တိၵ်းတိၵ်းၼၼ်ႉၼႃႇ၊ မၼ်းၶၢင်ႈၼၼ်ႉၼႃႇ၊ သမ်ႉတေပိုင်ႈဢိင်မၼ်းလႆႈယူႇႁႃႉၼႆ။ တႃႇတေပိုင်ႈဢိင်မၼ်းလႆႈ မီးၼႆႉ ပိုင်ႈဢိင်လႆႈၼႆႉ မၼ်းၵေႃႈမိူၼ်ၼင်ႇၼၼ်။ မၼ်းပိုင်ႈဢိင်လႆႈဢိတ်းၼႆႉ မိူၼ်ၼင်ႇယူႇၵၢင်ပၢင်ႇ ယူႇၵၢင် ပေႃးႁွင်ႉဝႃႈ ပၢင်ႇလၢႆႇထလေး ပၢင်ႇလၢႆႇသၢႆးၼႆၼၼ်ႉ မိူၼ်ၼင်ႇယူႇတီႈၼၼ်ႈၼႃႇ ယူႇၵၢင်ပၢင်ႇ မႆႈႁႃတီႈပိုင်ႈတီႈဢိင်မီးၼႆႉ မၼ်းမိူၼ်ၼင်ႇၼၼ်။ ၼႂ်းမိူဝ်ႈမၼ်းႁႃတီႈပိုင်ႈတီႈဢိင်မီး မၼ်းမီးလွၼ်ႉမီးၵႅၼ်ႇ မၼ်းပဵၼ်ပဵၼ်လူႉလူႉၼႆႉ မၼ်းဢုပ်ႉပိူင်ႇႁေဢၼ်ၼႆႉ ၵေႃႈၼႆ ပေႃးႁဝ်းဢဝ်မႃးပဵၼ်ၸဝ်ႈပဵၼ်ၶွင်ႁဝ်းၼႆႉ ႁဝ်းတုၵ်ႉၶ ႁဝ်းၵေႃႈလႅၼ်ႈၸွမ်းမၼ်း မၼ်းဢမ်ႇလႅၼ်ႈၸွမ်းႁဝ်း မၼ်းဢမ်ႇၸွမ်းၸႂ်ႁဝ်း မၼ်းၵေႃႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ႁဝ်းသမ်ႉယုမ်ႇယမ်ဝႃႈ မၼ်းမၼ်ႈၵိုမ်းယူႇၼႆႉ ဢတ်ႉတၼႆႉ မၼ်းပဵၼ်ၸိူင်ႉၼႆၼႃႇ။ မၼ်းယုမ်ႇယမ်ဝႃႈ မၼ်းမၼ်ႈၵိုမ်း မၼ်းပဵၼ်ၵဝ်ယူႇတိၵ်းတိၵ်းၼႃႇ။ ၵေႃႈၼႆ ပေႃးႁၼ်ထိုင်ဢၼတ်ႉတယဝ်ႉၼႆႉ ႁၼ်ဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈ ၸႂ်ႈတႄႉ မၼ်းမၼ်ႈၵိုမ်း ပဵၼ်ပဵၼ်လူႉလူႉ ပဵၼ်ဢၼိၸ်ႉၸသၽေႃးတႄႉ။ သင်ဝႃႈ မၼ်းမၼ်ႈၵိုမ်းၼႆၵေႃႈ မၼ်းမီးတုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼႆ တုၵ်ႉၶၸင်ႇလႆႈၵိူတ်ႇ။ ၵမ်ႈၼမ်ၼမ်ၼႆႉ မၼ်းတေမႃးၵွႆတီႈတုၵ်ႉၶၼႆႉ ပေႃးဝႃႈမၼ်းသူင်ႇမႃး မၢင်ပွၵ်ႈႁူႉယူႇဝႃႈ မၼ်းမၼ်ႈၵိုမ်း ၵေႃႈၼႆ ပေႃးမၼ်းၺႃးတုၵ်ႉၶၵေႃႈ ၵူဝ် ၶႂ်ႈပၢႆႈမၼ်းၼႆဝႃႈ ႁူႉယူႇ။ မိူၼ်ၼင်ႇႁဝ်းပတိပတ်ႉၵၼ်ၼႆၵေႃႈ ႁဝ်းၵေႃႈႁၼ်ယူႇဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းမီးၵိူတ်ႇၵေႃႈမီးတၢႆ ဢမ်ႇပူၼ်ႉထႅင်ႈ 40-50 ပီ တင်းၼႃႈ 100 ပီၼႆၵေႃႈ တေတၢႆၵႂႃႇ ႁူႉယူႇ ဝႃႈၵိူတ်ႇယဝ်ႉၵေႃႈ တေတၢႆ ႁူႉယူႇ။ ၵေႃႈၼႆ ပေႃးတုၵ်ႉၶမႃးဢိတ်းၼိုင်ႈ သမ်ႉဢူတ်းဢမ်ႇလႆႈ ယိူၼ်ႉဢမ်ႇလႆႈ သမ်ႉလူဝ်ႇၵုမ်ႇၵႂႃႇႁႃမေႃ ႁႃသြႃႇဝုၼ်ႇ ငိုၼ်းၵႃႈမီးၵႃႈၶေႃႈ ယိင်ႈယႃၵေႃႈ ယိင်ႈၸမ်တၢႆဢွၵ်ႇတိၵ်းတိၵ်းဢႃႈ။ ႁဝ်းၵေႃႈၵူဝ်တၢႆၼၼ်ႉၼႃႇ။ ၵေႃႈလႄႈ ပေႃးႁဝ်းဢမ်ႇမႃးယိူၼ်ႉ ႁဝ်းဢမ်ႇမႃးၽိုၵ်းဝႆႉၼႆၵေႃႈ ပေႃးထိုင်ဝၼ်းၼၼ်ႉမႃးၼႆ ႁဝ်းတေပဵၼ် မီးသင်ၵေႃႈ ယႃဢမ်ႇလႆႈဢႃႈ။ ငိုၼ်းၶမ်းၶႂ်ႈႁႃမႃးတၢၼ်ႇႁိုဝ်ၵေႃႈယဝ်ႉဢႃႈ ယႃဢမ်ႇလႆႈ။ ၸဝ်ႈလူၵ်ႈၵေႃႈ တိုၼ်းတေလႆႈတၢႆဢႃႈ၊ ၸဝ်ႈဝၢၼ်ႈၸဝ်ႈမိူင်းၵေႃႈ တိုၼ်းတေလႆႈတၢႆဢႃႈ၊ ၸဝ်ႈဢိူင်ႇၸဝ်ႈဝၢၼ်ႈၵေႃႈ တိုၼ်းတေလႆႈတၢႆ။ မၼ်းဢမ်ႇလွတ်ႈၽႂ်ၵေႃႈ သြႃႇဝုၼ်ႇဢၼ်ၶႅၼ်ႇတၢၼ်ႇႁိုဝ်ၵေႃႈ မၼ်းၵေႃႈ တိုၼ်းတေလႆႈတၢႆယူႇ။ ဢၼ်ၼႆႉ ႁဝ်းလူဝ်ႇလႆႈဝူၼ်ႉထိုင်တူဝ်ၼႆႉ။ ပေႃးမီးမၵ်ႉတႃတြႃးၼႆၵေႃႈ ႁဝ်းဝူၼ်ႉႁၼ်ၼၼ်ႉၼႃႇ။ ဢေႃႈ ပၢႆႈၵေႃႈ ယိင်ႈပၢႆႈ ၶႅၼ်ႉယိင်ႈၸမ်၊ ယိင်ႈတဵၼ်ႈၵေႃႈ ၶႅၼ်ႉယိင်ႈႁုတ်ႉ၊ ယိင်ႈၼိုင်ယိင်ႈတူင်ႉၼႆၵေႃႈ ၶႅၼ်ႉယိင်ႈၸဵပ်းၼႆ။ ပေႃးႁၼ်ထိုင်သၽႃႇဝတူဝ်ၼႆႉၼႆ ႁဝ်းလူဝ်ႇလႆႈယွမ်းႁပ်ႉ။ မၼ်းတေမီးတီႈတူဝ်ၼႆႉ ယွမ်းႁပ်ႉလႄႈ ဢမ်ႇယွမ်းႁပ်ႉ မီးသွင်ပိူင်ဢႃႈ။ ၵႃႈၼႆႉ ပေႃးႁဝ်းယွမ်းႁပ်ႉယဝ်ႉၼႆ မၼ်းတေသိုပ်ႇၵႂႃႇတၢင်းၼႃႈ မၼ်းတေႁၼ်သၽႃႇဝဢၼတ်ႉတ။ ၵႃႈၼႆႉ ပေႃးႁဝ်းဢမ်ႇယွမ်းႁပ်ႉၼႆၵေႃႈ ပဵၼ်ဢတ်ႉတဢဝ်ၼႆတိၵ်း။ တိုၵ်ႉဝႃႈမီးၵဝ်ၼႆႉ မၼ်းတေတႅၵ်ႇၼႆၼႆႉ ဢၼ်တီႈဢတ်ႉတသီႇတူဝ်ၼႆႉ မၼ်းတေဢွၵ်ႇၼႆၼႆႉ ၼမ်သိုပ်ႇၼမ်ပဵၼ်တိၵ်းတိၵ်း။ တႅၵ်ႇလုၵ်ႈ တႅၵ်ႇလၢၼ် တႅၵ်ႇလဵၼ် တႅၵ်ႇပေႃးတဵမ်ဝၢၼ်ႈတဵမ်မိူင်း ဢတ်ႉတ မၼ်းမႃးတႅၵ်ႇတီႈတုၵ်ႉၶၼႆႉ။ ၵႃႈၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး မၼ်းတုၵ်ႉၶမႃး ၼိုင်ႈဢိတ်းၼိုင်ႈဢေႇလႄႈသင်၊ တုၵ်ႉၶမႃးပၢၼ်ၵၢင်လႄႈသင်၊ တုၵ်ႉၶမႃးႁၢဝ်ႈႁႅင်းလႄႈသင်။ ပေႃးသၢမ်ပိူင်ၼႆႉမႃးၼႆႉ ပေႃးႁဝ်းဢမ်ႇဢူတ်းလႆႈယိူၼ်ႉလႆႈၼႆႉ မၼ်းတေပဵၼ်ဢတ်ႉတသီႇတူဝ်။ ၵဝ်ပဵၼ် ပဵၼ်ၵဝ်၊ ၵဝ်မီး မီးၵဝ်၊ ၵဝ်သီႇတူဝ်ၼႆႉ တေယႃႉၵဝ်။ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်မႄႈၸဝ်ႈႁိူၼ်း၊ ၵဝ်ပဵၼ်ၶူဝ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈ၊ ၵဝ်ပဵၼ်မႄႈၶၢဝ်၊ ၵဝ်ပဵၼ်ဝုၼ်ၸဝ်ႈၼႆႉ ၸႂ်တေဝႃႈမၼ်း ၵဝ်ပဵၼ်ၼႆႉ တူဝ်ၼႆႉ မၼ်းတေယႃႉၵဝ်။ ဢၼ်ၼႆႉၵေႃႈ ၼႆႉပဵၼ်ၵဝ်ၼႆႉ၊ ဢၼ်ၼႆႉၵေႃႈ ပဵၼ်ၵဝ်ႁဵတ်း၊ ႁိူၼ်းၼႆႉၵေႃႈ ပဵၼ်ၵဝ်ႁဵတ်း၊ ၵျွင်းၼႆႉၵေႃႈ ပဵၼ်ၵဝ်ႁဵတ်း၊ တၢင်းၼႆႉၵေႃႈ ပဵၼ်ၵဝ်ႁဵတ်း၊ သႅင်ႇၼႆႉၵေႃႈ ပဵၼ်ၵဝ်ႁဵတ်း၊ ၼႃးၼႆႉၵေႃႈ ပဵၼ်ၵဝ်ႁဵတ်း၊ သူၼ်ၼႆႉၵေႃႈ ပဵၼ်ၵဝ်ႁဵတ်း၊ ဢၼ်ၼႆႉပဵၼ်ၵဝ်။ ၵႃႈၼႆႉ ၵဝ်မီးလုၵ်ႈ ၵဝ်မီးမေး ၵဝ်မီးဝၢၼ်ႈ ၵဝ်မီးမိူင်း ၵဝ်မီးလူတ်ႉ ၵဝ်မီးၵႃး ၵဝ်မီးသႅင်ႇ ၵဝ်မီးငိုၼ်း ၵဝ်မီးၶမ်း ၵဝ်မီးႁႆႈ ၵဝ်မီးသူၼ် ၵဝ်မီးဢုတ်ႉၸႃႇငိုၼ်းၶမ်း ဢၼ်ၼႆႉၵဝ်မီး။ ၵႃႈၼႆႉ ပေႃးၵဝ်သီႇတူဝ်ၼႆႉၵႂႃႇၼႆႉ ပေႃးမၼ်းၼင်ႈတြႃးၼႆႉ မၼ်းတေႁၼ်မီးၵဝ် မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ် မီးၼင် မီးလုၵ်ႇ မီးဢဵၼ် မီးလိူတ်ႈ မီးၼိူဝ်ႉ မီးမႃႇႁူဝ်ၸႂ်ၵဝ်။ ဢၼ်ၼႆႉ မၼ်းတေမႃးတႅၵ်ႇတီႈမိူဝ်ႈတုၵ်ႉၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ မိူဝ်ႈမၼ်းႁၢဝ်ႈႁႅင်းၵိူတ်ႇၶိုၼ်ႈမႃး ပေႃးႁဝ်းဢမ်ႇယွမ်းႁပ်ႉၼႆၵေႃႈ မိူၼ်ၼင်ႇႁဝ်းယၢမ်ႈပၢႆႈမၼ်းမႃးႁိုင်ၼႃႇဝႃႈ ၼႂ်းသင်ႇသႃႇရႃႇ တုၵ်ႉၶတင်းမူတ်းတင်းသဵင်ႈၼႆႉ ႁဝ်းပၢႆႈမႃးႁိုင်ၼႃႇဝႃႈ။ သင်ဝႃႈႁဝ်းဢမ်ႇပၢႆႈမၼ်းၼႆ ႁဝ်းၺႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ယူႇတၢင်းလင်ပူၼ်ႉမႃးၼၼ်ႉ သင်ဝႃႈလႆႈၺႃးၽြႃးသူႇလႂ်သူႇၼိုင်ႈယူႇၼႆၵေႃႈ ႁဝ်းၵေႃႈတေလႆႈပူၼ်ႉယူႇ။ ၵေႃႈၼႆ ပေႃးထၢမ်ဝႃႈ မိူဝ်ႈၵႃႈပၢၼ်ႁဝ်းၼႆႉ ၺႃးဝႃႈၽြႃးၼႆၵေႃႈ ဢၢပ်ႈတေၺႃးယူႇ။ မၼ်းၵေႃႈတေမိူၼ်ႁဝ်းႁႃး တင်းမူတ်းတင်းသဵင်ႈ တီႈမႃးၵျၢင်ႉၵမ်ၼႆႉ ၼႂ်းၵူၼ်း လူၵ်ႈၵမ်ႇၽႃႇ 70,000 လၢၼ်ႉၼႆႉ မၼ်းတေမီးမွၵ်ႈလၢႆၵေႃႉ ဢၼ်တေမႃးႁဵတ်းၼၼ်ႉ။ ဢၼ်ၼႆႉပိူင်ၼိုင်ႈ။ ဢမ်ႇလူဝ်ႇဝႃႈ လူၵ်ႈၵမ်ႇၽႃႇၼႆႉ ၼႂ်းမိူင်းမၢၼ်ႈပတ်းပိုၼ်ႉ မၼ်းသမ်ႉတေမီးလၢႆၵေႃႉ။ ယဝ်ႉ ၼႂ်းတွင်ႇၵျီးသမ်ႉတေမီး ၼႂ်းတွင်ႇၵျီး ႁူဝ်ၵူၼ်းမိူဝ်ႈလဵဝ်ၼႆႉ မီးဢၼ်ႁူဝ်သႅၼ်ႁူဝ်လၢၼ်ႉ။ ၵူၼ်းဢၼ်တေႁူႉၼႆႉ ၸွင်ႇမၼ်းမီးလၢႆၵေႃႉ။ ၵေႃႈၼႆ သမ်ႉမႃးၼႂ်းဢိူင်ႇ ဢိူင်ႇၼႆႉ တင်းဢိူင်ႇၼႆႉ မီးၵူၼ်းလၢႆႁဵင်လၢႆမိုၼ်ႇ။ ၵူၼ်းဢၼ်တေမႃးပွင်ႇၸႂ် ဢၼ်ၼႆႉၼႆႉ ၸွင်ႇမၼ်းမီး သမ်ႉမီးလၢႆၵေႃႉ။ ၵူၼ်းၼႂ်းဝၢၼ်ႈၼႆႉ သမ်ႉမီးယူႇ လၢႆပၢၵ်ႇလၢႆႁဵင်။ ၵူၼ်းဢၼ်တေပွင်ႇၸႂ်တူဝ်ၼႆႉ ဢၼတ်ႉတၼႆႉ သမ်ႉမီးလၢႆၵေႃႉၵူၺ်း။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်း။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ တေပဵၼ်ၸိူင်ႉၼႆမႃးၵဝ်ႇ။ ပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ယင်းဢမ်ႇမီးလူၺ်ႈထူဝ်းရသပ်း၊ ယင်းဢမ်ႇမီးလူၺ်ႈၾူၼ်း၊ ယင်းဢမ်ႇမီးလူၺ်ႈတႃႇတေၵႂႃႇတိတ်း ဝတ်ႉၼႆႉ ၸိုဝ်ႈဢၼ်ၼႆႉ ၸိုဝ်ႈဢၼ်ၼႆႉ မၼ်းဢမ်ႇမီး။ တႃႇတေသႂ်ႇဢၼ်လိၵ်ႈလႄႈ မၢႆဝႆႉၸွမ်းတၢင်းဝႃႈ ဢၼ်ၼႆႉပဵၼ်ၵျွင်း ဢၼ်ၼႆႉဝတ်ႉ ဢၼ်ၼႆႉဝႃႈ ယဝ်ႉၵေႃႈ ဢဝ်လိၵ်ႈၸႅၵ်ႇ ပိူၼ်ႈဢဝ်လိၵ်ႈပိုၼ်ၽႄႈဝႃႈ ဢမ်ႇမီးလူး။ မိူဝ်ႈလဵဝ် ၶႅၼ်းတၼ်းသမႆၵေႃႈႁိုဝ် ၶိုတ်းပပၢၼ်ၵေႃႈႁိုဝ် ၵျွင်းၵေႃႈ ၵူဝ်ပိူၼ်ႈဢမ်ႇႁူႉ တႅမ်ႈလိၵ်ႈသႂ်ႇတၢင်းလိၼ် ၵူဝ်ပိူၼ်ႈဢမ်ႇႁူႉၼၼ်ႉ ၵူဝ်မၼ်းငၢႆႈလီ။ ၼႂ်းထီႇဝီႇၵေႃႈမီးထႅင်ႈ တြႃးၵေႃႈယင်း ၵူႈပွၵ်ႈပွၵ်ႈတႄႉ မၼ်းထွမ်ႇယဝ်ႉၵေႃႈယဝ်ႉၼႃႇ မၼ်းၸၢင်ႈဢတ်းလႆႈလူး။ မိူၼ်မိူဝ်ႈလဵဝ်ၼႆႉ ဢတ်းၵေႃႈလႆႈ ထွမ်ႇၵေႃႈလႆႈ ထွမ်ႇယဝ်ႉၵေႃႈဢမ်ႇယဝ်ႉ ဢဝ်ၵႂႃႇထွမ်ႇၶိုၼ်းၵေႃႈယင်းလႆႈ သိုပ်ႇၵႂႃႇ။ ပိူၼ်ႈႁွင်ႉဝႃႈ ၵၢၼ်ၶိုတ်းပၢၼ်ၼႆႉ ဢၼ်ၶိုတ်း ၵၢပ်ႈၶိုတ်းပၢၼ်မၼ်းၼႆႉ ၶႅၼ်းၶိုတ်းၼႃႇ ၼႂ်းယုၵ်ႉမိူဝ်ႈလဵဝ်ၼႆႉ။ ပေႃးတေဝႃႈတႄႉ ယင်းၵၢမ်ႇႁဝ်းလီလိူဝ်မိူဝ်ႈဢွၼ်တၢင်း မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈယူႇ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈယူႇၼႆႉ ဢမ်ႇမီးလူး၊ ၾူၼ်းၵေႃႈဢမ်ႇမီး၊ ၼင်လိၵ်ႈၵေႃႈဢမ်ႇမီး၊ တႃႇတေႁဵတ်းဝႂ်ပိဝ်ၵေႃႈဢမ်ႇမီး၊ တေႁဵတ်းၽႅၼ်ႇသီႇရီႇၵေႃႈဢမ်ႇမီးၼႆ ႁဝ်းတေၵႂႃႇထွမ်ႇတီႈလႂ်လႃႇ။ ဢၼ်ၼႆႉၼႆႉ ယင်းပွင်ႇဝႃႈမီးၼႆ ၵူၼ်းယင်း ၵေႃႈယင်းဢမ်ႇၸႂ်ႈဝႃႈ ၶႂ်ႈႁဵတ်းသင်ၵေႃႈႁိုဝ်လူး ၸႂ်လီဝႃႈမၼ်း။ ပေႃးႁဝ်းတေၼႄဝႃႈ ႁဝ်းဢမ်ႇထူပ်းၺႃးၽြႃးတႄႉ ဢမ်ႇၸႂ်ႈ တိုၼ်းထူပ်းဢႃႈ၊ ႁဝ်းတိုၼ်းၺႃးဢႃႈ၊ ႁဝ်းတိုၼ်းထူပ်းယူႇ၊ ႁဝ်းတိုၼ်းၺႃးၶိုတ်းယူႇ။ တႄႇဝႃႈ ႁဝ်းဢမ်ႇလႆႈထွမ်ႇ ႁဝ်းဢမ်ႇလႆႈယိၼ်းၼႃႇ။ ၵွပ်ႈပိူဝ်ႈ ဢတ်ႉတႁဝ်းၼႃႇ ၵုမ်ႇလူတ်ႈႁဵတ်းႁဵတ်းႁႃႁႃသၢင်ႈသၢင်ႈ ၼၼ်ႉလႄႈ။ မိူၼ်ၼင်ႇ မိူင်းဢိၼ်းတီးယႃးၶဝ်ၼႆႉ မိူၼ်မိူင်းၵပိလဝတ်ႉ ယဝ်ႉၵေႃႈ မိူင်းရႃႇၸၵႁ ယဝ်ႉၵေႃႈ မိူင်းသႃႇဝတ်ႉထီႇ ယဝ်ႉၵေႃႈ မိူင်းပႃႇရႃႇၼသီႇၼၼ်ႉ မၼ်းၵေႃႈမီးပဵၼ်လၢႆမိူင်းၼႃႇ။ တွၼ်ႈၼင်ႇမိူင်းပႃႇရႃႇၼသီႇၼႆႉ ယင်းဢမ်ႇသူႈယိၼ်းၼေႃႈ ဢၼ်ဝႃႈၵူၼ်းမႃးလႆႈတြႃး ထွမ်ႇတြႃးၼႆႉ ၽြႃးပဵၼ်ၸဝ်ႈ ၽၢတ်ႇၵႂႃႇၽၢတ်ႇမႃး တီႈၽြႃးပဵၼ်ၸဝ်ႈၵႂႃႇႁေႃးပၼ် ပၼ်ႇၸဝၵ်ႉၵီႇၼႆႉ ပဵၼ်မိူင်းပႃႇရႃႇၼသီႇၼႃႇ တီႈပႃႇသူၼ်ၼႃႇ။ မၼ်းပဵၼ်ၸိူင်ႉၼၼ်မႃးၵေႃႈ မၼ်းၵေႃႈ ပေႃးမၼ်းထိုၵ်ႈၵေႃႈ မၼ်းၵေႃႈဢမ်ႇလႆႈထွမ်ႇမႃးၵေႃႈ တြႃးၼႆႉၵေႃႈ ယူႇလႆႈမိူၼ် ၵၢပ်ႈမိူဝ်ႈလဵဝ်ၼႆႉ ၶႅၼ်းဝႆးၼႃႇ ၶႅၼ်းဝႆးၼႃႇ တီႈတႄႉတႄႉမၼ်း ထိုဝ်ဝႃႈႁဝ်း ပွင်ႇဝႃႈႁဝ်းၵၢမ်ႇလီလိူဝ်ပိူၼ်ႈၼႃႇ။ ၵၢပ်ႈမိူဝ်ႈလဵဝ် ပေႃးႁဝ်းလႆႈထွမ်ႇလႆႈယိၼ်းၼႆၵေႃႈ ပေႃးဝႃႈမၼ်းမီးၸိူဝ်ႉမီးၽၼ်းၼႆ မၼ်းထွမ်ႇမၼ်းတိုၼ်းၶဝ်ႈၸႂ် တြႃးၼႆႉ ပေႃးပဵၼ်ဢၼ်တႄႉမၼ်း ပေႃးလႆႈယိၼ်းလႆႈထွမ်ႇလႆႈမႃးၸၢင်ႈၼႆ မၼ်းတိုၼ်းပွင်ႇၸႂ်ၶဝ်ႈၸႂ်။ ပေႃးဢမ်ႇမီးၸိူဝ်ႉမီးၽၼ်း ယၢမ်ႈႁဵတ်းမႃးၼႆ ၶႂ်ႈထွမ်ႇၵေႃႈထွမ်ႇဢႃႈ ဢမ်ႇယုမ်ႇ မၼ်းၼပ်ႉတေႃႇယုမ်ႇ မၼ်းပဵၼ်ၸိူင်ႉၼၼ်ၼႃႇ တြႃးၵေႃႈ ၸွင်ႇတေဝႃႈ ဢၼ်ၼႆႉ တီႈတူဝ်တုၵ်ႉၶၼႆႉ ၵေႃႈၼႆ ပေႃးတေမႃးဝူၼ်ႉတူၺ်းတူဝ်ၼႆႉၼႆ သမ်ႉပွၵ်ႈၶိုၼ်းၵႂႃႇတႅၵ်ႈၼႂ်းတၼ်ႇႁႃႇလႄႈ ဝေႇတၼႃႇ ဢၼ်ၼႆႉ ပေႃးဝႃႈႁဝ်းယွမ်းႁပ်ႉတုၵ်ႉၶလႆႈၼႆၵေႃႈ ႁဝ်းဝၢင်းလႆႈ ႁဝ်းယွမ်းႁပ်ႉဝႃႈ တုၵ်ႉၶၼႆႉမီးတႄႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶတႄႉ။ ပေႃးႁဝ်းယွမ်းႁပ်ႉယဝ်ႉၼႆ ပေႃးႁဝ်းယွမ်းႁပ်ႉယဝ်ႉ ႁဝ်းၵေႃႈသိုပ်ႇတူၺ်းၵႂႃႇတိၵ်းတိၵ်း ဢေႃႈ တုၵ်ႉၶၼႆႉ ဢုပ်ႉပိူင်ႇလႆႈ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးသိုပ်ႇၵႂႃႇတိၵ်းတိၵ်းၼႆ ဢၼ်ၼႆႉ မၼ်းတေတတ်းၶၢတ်ႇၼႂ်းဝူင်ႈ ၼႂ်းပိူၼ်ႈႁွင်ႉဝႃႈ ၼႂ်းတူင်ႇ ပိူၼ်ႈႁွင်ႉဝႃႈ ဝူင်းၸၵ်းၼႆႉ မိူၼ်ဝႃႈမၼ်းပၼ်ႇတူင်ႇ မိူၼ်ၼင်ႇမၢၵ်ႇလေႃႉဝူဝ်းၼၼ်ႉၼႃႇ မၼ်းတေၶၢတ်ႇ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉ မၼ်းတေတတ်းၶၢတ်ႇ ၵွႆၵႂႃႇတီႈၼႆႈ ၵွႆၵႂႃႇတီႈၼႂ်း ၵႄႈၶွင်တၼ်ႇႁႃႇလႄႈ ဝေႇတၼႃႇၼႆႉ ၼႂ်းတုၵ်ႉၶဝေႇတၼႃႇၼႆႉ ႁဝ်းလူဝ်ႇလႆႈပွင်ႇဝႃႈ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ ပေႃးမၼ်းၶၢတ်ႇၵႂႃႇၵေႃႈ မၼ်းၵႂႃႇဢဝ်တၼ်ႇႁႃႇ မၼ်းၶၢတ်ႇဢၼ်တီႈ တုၵ်ႉၶဝေႇတၼႃႇၼႆႉၵေႃႈ မၼ်းၵေႃႈၶိုၼ်ႈဢၼ်လဵဝ် မၼ်းၵႂႃႇ မၼ်းပၼ်ႇယဝ်ႉဢႃႈ မၼ်းၵိူတ်ႇတၢႆဢႃႈ။ ပေႃးႁဵတ်းသိုပ်ႇၵႂႃႇတိၵ်းတိၵ်းၵေႃႈ ပေႃးႁူႉလွင်ႈႁူႉတၢင်းမၼ်း ႁူႉလွၵ်းႁူႉလၢႆးမၼ်းၵေႃႈ မၼ်းပဵၼ်ၸိူင်ႉၼၼ်။ ၵေႃႈၼႆ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆ ႁဝ်းသမ်ႉၵႂႃႇတိတ်းသုၶယူႇ ႁဝ်းၶႂ်ႈဢဝ်သုၶဝႆႉ ပေႃးဝူၼ်ႉၸိူင်ႉၼႆ မၼ်းတေပျေႃႇ၊ ပေႃးၶၢႆႉၸိူင်ႉၼႆ မၼ်းတေသၵ်ႉသႃႇၵႂႃႇဢိတ်းၼိုင်ႈ မၼ်းတေယိူၼ်ႉလႆႈ ဢူတ်းလႆႈယူႇၼႆ။ ဢၼ်ၼႆႉပွင်ႇဝႃႈ တၼ်ႇႁႃႇၵိူတ်ႇယဝ်ႉ။ တၼ်ႇႁႃႇ တၼ်ႇႁႃႇၼႆႉ ႁဵတ်းႁၢင်ႈသၢင်ႈပွင်ဢဝ်ဢႃႈ။ မၼ်းလဢဵတ်ႇၼႃႇ။ ပေႃးႁဵတ်းသင်ပွင်ဢဝ်ၼႆၵေႃႈ မၼ်းၵႂႃႇဢဝ်ၵမ်းၼႆႉ။ ပေႃးတၼ်ႁႃႇၵေႃႈ ၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸွႆးဢဝ်ဢႃႈ။ ယဝ်ႉၵေႃႈ သမ်ႉတေၵိူတ်ႇၽဝ ၵမ်ႇမၽဝ ၸႃႇတိ ၸရႃႇ သမ်ႉပၼ်ႇတူင်ႇၶိုၼ်ႈၼႃႇ။ ပေႃးဝႃႈမၼ်းပဵၼ်တၼ်ႁႃႇၼႆၵေႃႈ ဢဝိၸ်ႉၸႃႇၵိူတ်ႇယဝ်ႉ ဢဝိၸ်ႉၸႃႇၵိူတ်ႇယဝ်ႉ။ ၼႆလႄႈ ဢၼ်တီႈဝႃႈမႃးမိူဝ်ႈဝႃးၼၼ်ႉၼႆႉ ႁဵတ်ႇႁၢၵ်ႈငဝ်ႈ တီႈႁဝ်းလႆႈမႃး တူဝ်သင်ႇၶႃႇရ တူဝ်တုၵ်ႉၶၼၼ်ႉၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈဢဝိၸ်ႉၸႃႇႁၼ်ၽိတ်း ဢတ်ႉတဢဝိၸ်ႉၸႃႇႁၼ်ၽိတ်း။ ပေႃးႁၼ်ၽိတ်းယဝ်ႉ ၸင်ႇတေလႆႈသင်ႇၶႃႇရၼၼ်ႉ လႆႈၶွင်ၽိတ်းမႃးၼၼ်ႉ ဢၼ်ႁွင်ႉဝႃႈသင်ႇၶႃႇရ တူဝ်တုၵ်ႉၶ ပၼ်ႇၸၶၼ်ႇထႃႇ တူဝ်တုၵ်ႉၶၼၼ်ႉ ၵွပ်ႈပိူဝ်ႈႁဝ်းႁၼ်ၽိတ်း ၵွပ်ႈပိူဝ်ႈပဵၼ်ဢဝိၸ်ႉၸႃႇ။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈ ဢၵျွင်းတၢင်းလင်ႁဝ်းလႆႈႁဵတ်းဝႆႉ ႁဝ်းႁၼ်ၽိတ်းလႄႈ ႁဝ်းၸင်ႇတေမႃးလႆႈ။ ဢၼ်ၼႆႉႁဝ်းႁူႉဝႃႈ ႁဝ်းႁၼ်ၽိတ်းတူဝ်ၼႆႉ။ ၵမ်းၼႆႉ ႁဝ်းသမ်ႉဢဝ်ဢၼတ်ႉတ ပဵၼ်ၵေႃႉသိူဝ်တၢင်း ပဵၼ်ၵေႃႉၸီႉသင်ႇၼႄတၢင်းၼႆၵေႃႈ မိူၼ်ၼင်ႇႁဝ်းၶႃႈဢဝိၸ်ႉၸႃႇလၢႆးလဵဝ် ဢဝိၸ်ႉၸႃႇသမ်ႉမႃးႁဵတ်းပဵၼ်ဝိၸ်ႉၸႃႇပႅတ်ႈၼၼ်ႉၼႃႇ။ ဢဝိၸ်ႉၸႃႇမႃးႁဵတ်းပဵၼ်ဝိၸ်ႉၸႃႇပႅတ်ႈ။ ၵမ်းၼႆႉ ပေႃးဝႃႈမၼ်းယိူၼ်ႉဢမ်ႇလႆႈတီႈတုၵ်ႉၶဝေႇတၼႃႇၼၼ်ႉ မၼ်းယိူၼ်ႉလႆႈတီႈတုၵ်ႉၶၼၼ်ႉၼႆ ဢဝိၸ်ႉၸႃႇၼႆႉ မၼ်းတိုၼ်းသူၼ်းလင်ယူႇတိၵ်းတိၵ်းၵေႃႈ ၶွင်မၼ်းပဵၼ်ႁဵတ်ႇ ႁဵတ်းႁႂ်ႈႁဝ်းတုၵ်ႉၶၼႃႇ။ မၼ်းတေသူၼ်းယူႇတၢင်းလင်ဢႃႈ မၼ်းသူၼ်း မၼ်းၵေႃႈမီး ဢၼ်ယၢပ်ႇ ဢၼ်ၵၢင်ၵၢင် ယဝ်ႉၵေႃႈ ဢၼ်လဢဵတ်ႇ ဢၼ်လဢဵတ်ႇတီႈမၼ်းၶဝ်ႈၵႂႃႇလိုၵ်ႉလိုၵ်ႉ မၼ်းမီးယူႇသၢမ်ထၢၼ်ႈမိူၼ်ၵၼ် ၼႂ်းဢဝိၸ်ႉၸႃႇၼႆႉၵေႃႈ။ ၵေႃႈလႄႈ ပေႃးႁဝ်းဢမ်ႇယိူၼ်ႉဢမ်ႇလႆႈၼႂ်းတုၵ်ႉၶၼႆၵေႃႈ မၼ်းၸူမ်းၼႃႇ မၼ်းၵေႃႈယူႇတၢင်းလင် ၼႂ်းသူၼ်းၽႆးတိၵ်းၵၼ် ပၢႆႈလႄႈ ၼီလႄႈ ၼိုင်လႄႈ တူင်ႉလႄႈ ၶၢႆႉလႄႈ ပေႃးလႄႈ ယႃႇပေႁဵတ်းယဝ်ႉၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းတေသူင်ႇပၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ဢတ်ႉတမၼ်းတေတႅၵ်ႇ မိူၼ်ၼင်ႇၸဝ်ႈဝႃႈမႃး မိူဝ်ႈၸဝ်ႈ ဢတ်ႉတသီႇတူဝ်ၼႆႉ မၼ်းတေတႅၵ်ႇ။ ပေႃးတႅၵ်ႇၵႂႃႇၵေႃႈ မၼ်းၵိူတ်ႇတၼ်ႇႁႃႇ တၼ်ႇႁႃႇ ပေႃးၵိူတ်ႇတၼ်ႇႁႃႇ တၼ်ႇႁႃႇၵေႃႈ ပဵၼ်ဢုပႃႇတၢၼ်ႇၵႂႃႇၼႆႉ မၼ်းၵေႃႈတေသိုပ်ႇၵႂႃႇတိၵ်းတိၵ်းၵေႃႈၼႃႇ မၼ်းယဝ်ႉ မၼ်းယဝ်ႉႁဵတ်းပေႃး ၵေႃႈၼႆ ပေႃးမႃးယေႃႈၵႅပ်ႈလႆႈတႄႉၼႆၵေႃႈ ဢဝ်မၢၵ်ႇတႃသမႃႇတိတ်ႉထိၼႆႉ သမ်ႉလူဝ်ႇလႆႈမီးၶိူင်ႈမိုဝ်းတႃႇတေ တိုဝ်းၵမ်ယဝ်ႉၵေႃႈ တႃႇတေတႅပ်းတတ်းလႆႈၼၼ်ႉ သမ်ႉလူဝ်ႇလႆႈမီးၶိူင်ႈမိုဝ်းမၼ်းၼႃႇ။ ပေႃးႁၼ်ယဝ်ႉ လူဝ်ႇလႆႈဝူၼ်ႉ ဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၼၼ်ႉ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇဝႃႈၽႂ်း ယႃႇဝႃႈထိူင်း ႁၼ်ဝူၼ်ႉဝူၼ်ႉ ႁၼ်ႁႂ်ႈမၼ်းၽဵင်ႇပဵင်းၵၼ် ႁၼ်ဢၼ်တႄႉ ဝူၼ်ႉဢၼ်တႄႉၼၼ်ႉ ဢၼ်ႁၼ်ၼႆႉ ႁၼ်သင်ၼႆ ႁၼ်သၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ႁွင်ႉဝႃႈပဵၼ်သၽႃႇဝထၢတ်ႈသီႇပိူင် တီႈဢၼ်လႅၵ်ႈလၢႆႈၶၢႆႉယူႇ ႁၼ်ဝႃႈမၼ်းပဵၼ်ထၢတ်ႈသီႇပိူင် မၼ်းပဵၼ်ရုပ်ႈထၢတ်ႈ ႁၼ်မႃးလၢႆၵူၺ်း ႁၼ်သၽႃႇဝတီႈဢၼ်မၼ်းလႅၵ်ႈလၢႆႈၶၢႆႉယူႇ ဢမ်ႇမီးၵႅၼ်ႇမီးသၢၼ် သိုပ်ႇပဵၼ်သိုပ်ႇလူႉတိၵ်းတိၵ်း ဢၼ်လႂ်ဢၼ်လႂ်မၼ်းပေႃႇမႃးၵႃႈတီႈၼၼ်ႈ ၸင်ႇလႆႈႁွင်ႉဝႃႈပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မၼ်းယၢင်ႈသၢင်ႈပွင်ႇ ဢၼ်ၼႆႉပွင်ႇဝႃႈႁၼ် ႁၼ်ၸဵပ်း ၸဵပ်းၼၼ်ႉမၼ်းပဵၼ်ၵၢၼ်မၼ်းၼႆၼၼ်ႉၼႃႇ ပေႃးမႃးပွင်ႇၵႂၢမ်းတႆးႁဝ်း ဢၼ်ၸဵပ်းၼႆႉမၼ်းပဵၼ်ၵၢၼ်မၼ်းၼၼ်ႉၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ မၼ်းပဵၼ်ၽွၼ်း ပဵၼ်ဢၵျူဝ်း ပဵၼ်ဢၵျူဝ်းတုၵ်ႉၶ ၸွင်ႇတေဝႃႈ ပေႃးတေဢဝ် တေတတ်း တေၶႃႈၼႆႉ ယႃႇပေၵႂႃႇၶႃႈတီႈၼၼ်ႈၼႆႉ မၼ်းမီးဢထိပ်ႉပႄႇၽွၼ်းလီယၢင်ႇ မိူၼ်ၼင်ႇၼမ်ႉဢႃႈ မၼ်းလႆၸူးၼွင်ဢဝ်ၼႆႉ ႁဝ်းသမ်ႉၵႂႃႇၶၢတ်ႇ မိူၼ်ၼင်ႇႁဝ်းၵႂႃႇႁၢတ်ႇၼမ်ႉၼွင်ႁႅင်ႈၼႆႉ ပေႃးႁဝ်းၵႂႃႇဢဝ်တီႈၼၼ်ႈ ပေႃးၵႂႃႇတူၺ်းတီႈၸဵပ်း ၵႂႃႇတူၺ်းတီႈၶႃတီႈမိုဝ်း ဝႃႈႁဝ်းဢုပ်ႉပိူင်ႇလႆႈ ၸီႉသင်ႇလႆႈၼႆႉ မိူၼ်ၼင်ႇႁဝ်းႁၢတ်ႇၼမ်ႉၼွင်ႁႅင်ႈ ၵေႃႈၼႆ ပေႃးၽူၼ်မႃးၼႆႉ မၼ်းၵေႃႈသမ်ႉတဵမ်မိူၼ်ၵဝ်ႇၶိုၼ်း မၼ်းမိူၼ်ၼင်ႇၼၼ်ၼႆႉၵေႃႈ ယူႇလၢႆလၢႆ သမ်ႉလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်မၼ်း။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်မၼ်း သမ်ႉပဵၼ်သင်ၼႆ ပဵၼ်သမုတယသၸ်ႉၸႃႇ။ ႁဵတ်ႇႁၢၵ်ႈငဝ်ႈမၼ်း ပဵၼ်တုၵ်ႉၶသမုတယသၸ်ႉၸႃႇ ဢၼ်ႁွင်ႉဝႃႈၼၢမ်ႇထၢတ်ႈ ဢၼ်မိူဝ်ႈၸဝ်ႉႁွင်ႉဝႃႈရုပ်ႈထၢတ်ႈ။ ရုပ်ႈထၢတ်ႈၼႆႉ ပဵၼ်တုၵ်ႉၶသၸ်ႉၸႃႇ၊ ဢၼ်ၼၢမ်ႇထၢတ်ႈၼႆႉ ပဵၼ်သမုတယသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈမၼ်း။ ႁဵတ်းသင်ႁႂ်ႈဝႃႈပဵၼ်ႁဵတ်ႇႁၢၵ်ႈငဝ်ႈမၼ်းလႃႇၼႆ ပေႃးမၼ်းၸဵပ်း မၼ်းၵႅၼ်ႇ မၼ်းဢီႈသင် မိူဝ်ႈၸဝ်ႉ တင်ႈတႄႇမိူဝ်ႈၸဝ်ႉဝႃႈမႃး သဵင်တီႈႁဝ်းလႆႈယိၼ်းယူႇၼၼ်ႉလႄႈသင်၊ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉလႄႈသင်၊ ဢၢႆတီႈဢၼ်ႁဝ်းလႆႈလူမ်ယူႇၼၼ်ႉလႄႈသင်၊ ဢရသႃႇတီႈဢၼ်ႁဝ်းလႆႈၸိမ်းယူႇၼၼ်ႉလႄႈသင်၊ ၽတ်ႉသတီႈတူဝ်ဢၼ်ႁဝ်းလႆႈတုမ်ႉတိူဝ်ႉယူႇၼၼ်ႉလႄႈသင်၊ တင်းပိုၵ်းတင်းသဵင်ႈ ဢၼ်မၼ်းၶႂ်ႈထွမ်ႇ ဢမ်ႇၶႂ်ႈထွမ်ႇ၊ ဢၼ်မၼ်းၶႂ်ႈႁၼ် ဢမ်ႇၶႂ်ႈႁၼ်၊ ဢၼ်မၼ်းၶႂ်ႈလူမ် ဢမ်ႇၶႂ်ႈလူမ်၊ ဢၼ်မၼ်းၶႂ်ႈၵိၼ် ဢမ်ႇၶႂ်ႈၵိၼ်၊ ဢၼ်မၼ်းၶႂ်ႈတိူဝ်ႉ ဢမ်ႇၶႂ်ႈတိူဝ်ႉၼႆႉ ဢၼ်ဢမ်ႇၶႂ်ႈလႄႈ ဢၼ်ၶႂ်ႈၼၼ်ႉ မၼ်းမႃးတီႈမၼေႃးဝိၺ်ႇၺၢၼ်ႇ မႃးတီႈၸႂ်ႁူႉသဵင်ႈသဵင်ႈ။ ဢၼ်ၵေႃႉႁူႉဝႃႈ ဢမ်ႇၶႂ်ႈလႄႈၶႂ်ႈၼႆႉ မၼ်းမီးတီႈၸႂ်ၵမ်းလဵဝ်၊ မၼ်းပဵၼ်ၸႂ်တူဝ်ၼႆႉ ပဵၼ်ၸႂ်ဢတ်ႉတတူဝ်ၼႆႉၵမ်းလဵဝ်။ ၸင်ႇတေဝႃႈ ဢၼ်ႁူႉလႆႈတႄႉတႄႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ။ ပဵၼ်လွင်ႈပိၺ်ႇၺႃႇ။ ၵမ်းၼႆႉ ပေႃးႁၼ်ထိုင်တူဝ်ၼႆႉယဝ်ႉၼႆ ၸင်ႇလီဝႃႈပဵၼ်သမ်ႇမႃႇတိတ်ႉထိဢႃႈ။ ပေႃးဢမ်ႇႁၼ်ၼႆ ဢမ်ႇပႆႇပဵၼ်သမ်ႇမႃႇတိတ်ႉထိတႄႉ။ ပေႃးႁၼ် ဢေႃႈ လီတႄႉတႄႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ လွင်ႈမၼ်းၼၼ်ႉ မၼ်းဢမ်ႇမီးတီႈသဵင် မၼ်းဢမ်ႇမီးတီႈႁၢင်ႈ မၼ်းဢမ်ႇမီးတီႈႁူးလင် မၼ်းဢမ်ႇမီးတီႈသူပ်း မၼ်းဢမ်ႇမီးတီႈတူဝ် မၼ်းမီးတီႈမၼေႃးဝိၺ်ႇၺၢၼ်ႇ။ ဢၼ်ၼႆႉပိူင်ၼိုင်ႈ။ ၵမ်းၼႆႉ ပေႃးႁဝ်းၶဝ်ႈပတိပတ်ႉတႄႉတႄႉ ၼႂ်းၵၢၼ်တီႈဢၼ်ႁဝ်းႁဵတ်းႁႃးမူတ်းတင်းသဵင်ႈၼႆႉ မႃးၵျၢင်ႉၵမ်ၼႆႉ ၼႆသမ်ႉတေလႆႈတူၺ်းၼႂ်းရုပ်ႈထၢတ်ႈ။ ဢေႃႈ ဢၼ်ဝႃႈၵဝ်ယုမ်ႇယမ်ဝႃႈႁူဝ်ၼႆႉဢမ်ႇမီး၊ ဢၼ်ၵဝ်ယုမ်ႇယမ်ဝႃႈမိုဝ်းၼႆႉဢမ်ႇမီး၊ ဢၼ်ၵဝ်ယုမ်ႇယမ်ဝႃႈၶႃၼႆႉဢမ်ႇမီး၊ ဢၼ်ၵဝ်ယုမ်ႇယမ်ဝႃႈတူဝ်ၼႆႉဢမ်ႇမီး၊ ဢၼ်ႁူႉဝႃႈမၼ်းၸဵပ်း ႁူႉဝႃႈမၼ်းၵႅၼ်ႇၼၼ်ႉ မၼ်းဢမ်ႇမီးတီႈတူဝ် တီႈၶႃ တီႈမိုဝ်း၊ မၼ်းမီးတီႈမၼေႃးဝိၺ်ႇၺၢၼ်ႇ မီးတီႈဢၼ်ၸႂ်ႁူႉၼႆလူး။ ဢၼ်ၼႆႉ ပွင်ႇႁဝ်းႁၼ်ႁဵတ်ႇႁၢၵ်ႈငဝ်ႈမၼ်းၼႆႉဢေႃႈ၊ ႁၼ်ယဝ်ႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵမ်းၼႆႉ ပေႃးႁၼ်ယဝ်ႉၼႆ မၼ်းသမ်ႉဢမ်ႇပေႃးၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈႁဵတ်းသင်ၼႆ မၼ်းသမ်ႉဝႃႈ ဢေႃႈ လီတႄႉတႄႉ မၼ်းၵေႃႈ ၵမ်းၼႆႉ ပေႃးႁၼ်တီႈယူႇမၼ်းယဝ်ႉၼႆ ႁဝ်းတေမေႃဝႆႉဝၢင်းၸႂ်ငၢႆႈ။ ႁဝ်းတေဢမ်ႇၵႂႃႇၸွမ်းၸဵပ်း ႁဝ်းတေဢမ်ႇၵႂႃႇၸွမ်းတုၵ်ႉၶ။ ႁဝ်းႁူႉလီလီဝႃႈ မၼ်းမီးတီႈမၼေႃးဝိၺ်ႇၺၢၼ်ႇ။ ၵမ်းၼႆႉ ယၢင်ႇပေႃးၵိူတ်ႇၶိုၼ်ႈမႃးၼႆ ႁဝ်းတေဝႆႉဝၢင်းၸႂ်ငၢႆႈ။ ၵမ်းၼႆႉ ပေႃးႁၼ်ထိုင်သၽႃႇဝတူဝ်ၼႆႉယဝ်ႉၼႆၵေႃႈ မၼ်းၵေႃႈသမ်ႉမၼ်ႈၵိုမ်းမႃးၵေႃႈ ရုပ်ႈလႄႈၼၢမ်ႇၼၼ်ႉ တုၵ်ႉၶသဵတ်ႈၸႃႇလႄႈ သမုတယသဵတ်ႈၸႃႇၼၼ်ႉ ႁဝ်းႁၼ်ႁဵတ်ႇမၼ်းယဝ်ႉ ဢၼ်ႁဵတ်ႇႁၢၵ်ႈမၼ်းၼၼ်ႉၵေႃႈ မၼ်းမၼ်ႈၵိုမ်း မၼ်းပဵၼ်ပဵၼ်လုလု။ ၵမ်းၼႆႉ ပေႃးႁဝ်းသမ်ႉတေမႃးႁၼ်ဝႃႈ ၸႂ်ဢၼ်တီႈႁူႉၼႆႉ မၼ်းမၼ်ႈၵိုမ်းမႃးၵေႃႈ သမ်ႉဢမ်ႇလႆႈမႃးၵေႃႈ ဢၼ်တီႈၸႂ်ႁူႉၼၼ်ႉၵေႃႈ မၼ်းမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းႁၼ်သၽႃႇဝလႅၵ်ႈလၢႆႈၼၼ်ႉၼႃႇ၊ မၼ်းႁၼ်တီႈမၼ်းၵူၺ်း။ ဢၼ်တီႈဝႃႈမၼ်ႈၵိုမ်းၼႆႉ မၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းႁၼ်ဝႃႈ ဢေႃႈ ရုပ်ႈထၢတ်ႈ တီႈဢၼ်တုၵ်ႉၶသဵတ်ႈၸႃႇဝႃႈၼၼ်ႉ ဢေႃႈ ၵွပ်ႈပိူဝ်ႈဝႃႈ ၸႂ်မၼ်းၼေႃး ဝိၺ်ႇၺၢၼ်ႇတူဝ်ၼႆႉယဝ်ႉ ဢၼ်ၼႆႉၵေႃႈ ဝူၼ်ႉဝႃႈပဵၼ်ၶွင်ၵဝ်လႄႈ မၼ်းၸင်ႇႁဵတ်းပဵၼ်တုၵ်ႉၶလူး။ ဢၼ်ၸႂ်ၵႂႃႇႁူႉၸွမ်း ဢၼ်ၼၢမ်ႇထၢတ်ႈၼၼ်ႉၵေႃႈ မၼ်းမၼ်ႈၵိုမ်း ၸင်ႇလႆႈႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇၼၼ်ႉ ၼၢမ်ႇလႄႈရုပ်ႈၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဢၼ်ၼႆႉၵေႃႈမိူၼ်ၵၼ်။ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်းၼႆႉ။ ဢၼ်ဝႃႈသင်ႇၶႃႇရၼႆႉ မၼ်းလႅၵ်ႈလၢႆႈၶၢႆႉယူႇ မိူၼ်ၼင်ႇထၢတ်ႈလိၼ် ၼမ်ႉ လူမ်း ၾႆး။ ၸႂ်တီႈႁဝ်းၵႂႃႇႁူႉၸွမ်းယူႇၵေႃႈ ႁၼ်သၽႃႇဝမၼ်းလႅၵ်ႈလၢႆႈ။ ၸင်ႇလႆႈဝႃႈ တိုၼ်းၼၢမ်ႇလႄႈရုပ်ႈၼႆႉ မၼ်းဢမ်ႇမၼ်ႈၵိုမ်း။ ၼႃႇမရူႇပင်ႇ ဢၼိၸ်ႉၸင်ႇ ၼၢမ်ႇလႄႈရုပ်ႈၼႆႉ ဢမ်ႇမၼ်ႈၵိုမ်း ပဵၼ်ဢၼိၸ်ႉၸသၽေႃးဝႃႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရၼႆႉၵေႃႈ ဢမ်ႇမၼ်ႈၵိုမ်းၼႆႉ ပဵၼ်ဢၼိၸ်ႉၸသၽေႃးၼႆႉ ပေႃးတေဝႃႈတႄႉတႄႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ သမ်ႉတေလႆႈဝႃႈၸိူင်ႉႁိုဝ်လႃႇၼႆ ၸင်ႇတေဝႃႈပဵၼ်တုၵ်ႉၶၼၼ်ႉၼႃႇ။ ၵေႃႈလႄႈ မၼ်းသိုပ်ႇမႃးၼႂ်းတုၵ်ႉၶၼၼ်ႉၼႃႇ။ ပေႃးဝႃႈႁၼ်သၽႃႇဝတီႈမၼ်းဢမ်ႇမၼ်ႈၵိုမ်း ရုပ်ႈထၢတ်ႈၼၢမ်ႇထၢတ်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇၼႆႉ မၼ်းဢမ်ႇမၼ်ႈၵိုမ်း၊ မၼ်းပဵၼ်ၼၢမ်ႇရုပ်ႈ၊ ရုပ်ႈလႄႈၼၢမ်ႇၼႆႉ ဢမ်ႇမၼ်ႈၵိုမ်း၊ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း၊ မၼ်းပဵၼ်ဢၼိၸ်ႉၸသၽေႃး။ ပေႃးမၼ်းႁၼ်ထိုင်တူဝ်ၼႆႉၼႆ မၼ်းၸင်ႇတေသူင်ႇမႃးတီႈတုၵ်ႉၶၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ ၼႆၼၼ်ႉၼႃႇ။ ၸွင်ႇႁႃႉ ၼႃႇမရူႇပင်ႇ တုၵ်ႉၶင်ႇ ယဝ်ႉၵေႃႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ မၼ်းသမ်ႉၵိူတ်ႇမႃးသွင်ဢၼ်။ ၵွပ်ႈဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်တုၵ်ႉၶၼႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ၸင်ႇတေႁွင်ႉဝႃႈ ပဵၼ်တုၵ်ႉၶၼႆႉ။ ဢၼ်ၼႆႉ မၼ်းသမ်ႉၵႂႃႇႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ၵွပ်ႈပိူဝ်ႈဝႃႈ ၼၢမ်ႇလႄႈရုပ်ႈၼႆႉ ဢမ်ႇမၼ်ႈၵိုမ်း ၸင်ႇတေႁွင်ႉဝႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း ၸင်ႇတေႁွင်ႉဝႃႈ သင်ႇၶႃႇရၼႆႉ ပဵၼ်တုၵ်ႉၶ။ ဢၼ်ၼႆႉ မၼ်းသမ်ႉသိုပ်ႇမႃးတီႈတုၵ်ႉၶ။ ၵေႃႈၼႆ ပေႃးႁၼ်ထိုင်သၽႃႇဝတီႈဢၼ်မၼ်းဢမ်ႇမၼ်ႈၵိုမ်းယဝ်ႉ ႁၼ်ထိုင်သင်ႇၶႃႇရ ဢၼ်မၼ်းဢမ်ႇမၼ်ႈၵိုမ်းယဝ်ႉၼႆ ပွင်ႇၸႂ်လီလီဝႃႈ မၼ်းပဵၼ်တုၵ်ႉၶတႄႉ။ ဢၼ်ဝႃႈပွင်ႇၸႂ် ဢၼ်တေယွမ်းႁပ်ႉတုၵ်ႉၶတႄႉၼႆ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶ၊ ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်တုၵ်ႉၶ။ မၼ်းမီးသွင်ဢၼ်ၼၼ်ႉၼႃႇ။ ၸိၵ်းႁူဝ်တေႃႇပၢႆတိၼ်ၼၼ်ႉဝႃႈ ၼၢမ်ႇလႄႈရုပ်ႈၼၼ်ႉ ပဵၼ်တုၵ်ႉၶ၊ ၼၢမ်ႇထၢတ်ႈလႄႈရုပ်ႈထၢတ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ႁဵတ်ႇႁၢၵ်ႈငဝ်ႈမၼ်းလႄႈ မၼ်းဢမ်ႇမၼ်ႈၵိုမ်းလႄႈ ၸင်ႇတေပဵၼ်တုၵ်ႉၶ။ မၼ်းသမ်ႉၵႂႃႇႁူႉထိုင်ဝႃႈ မၼ်းဢမ်ႇမၼ်ႈၵိုမ်း ၸင်ႇတေဝႃႈပဵၼ်တုၵ်ႉၶ။ ပေႃးဝႃႈဢမ်ႇႁူႉထိုင်ဝႃႈ ဢၼ်မၼ်းဢမ်ႇမၼ်ႈၵိုမ်းၼႆ သမ်ႉဝႃႈပဵၼ်တုၵ်ႉၶၼႆၵေႃႈ မၼ်းဢမ်ႇႁၼ်ႁဵတ်ႇမၼ်းၼၼ်ႉ ဢမ်ႇႁၼ်ဢၵျွင်းမၼ်းၼၼ်ႉၼႃႇ။ ၵေႃႈၼႆ သင်ႇၶႃႇရ မၼ်းဢမ်ႇမၼ်ႈၵိုမ်း ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ ၸင်ႇတေပဵၼ်တုၵ်ႉၶၼႆၼၼ်ႉၼႃႇ။ ႁၼ်ထိုင်ဝႃႈ မၼ်းဢမ်ႇမၼ်ႈၵိုမ်း ၸင်ႇတေပဵၼ်တုၵ်ႉၶ။ ၵေႃႈၼႆ သင်ဝႃႈႁၼ်မၼ်းမၼ်ႈၵိုမ်းၼႆၵေႃႈ မၼ်းဢမ်ႇပဵၼ်တုၵ်ႉၶ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်ဝႃႈတုၵ်ႉၶ ဢၼ်ဝႃႈၼႆႉ ၶိုဝ်းႁၼ်တူဝ်ၼႆႉ ႁၼ်ထိုင်သၽႃႇဝတီႈမၼ်းဢမ်ႇမၼ်ႈၵိုမ်း ဢမ်ႇဝႃႈသင်ႇၶႃႇရ ဢမ်ႇဝႃႈၼၢမ်ႇရုပ်ႈ ဢမ်ႇၸႂ်ႈဝႃႈ ၼၢမ်ႇရုပ်ႈ ဢၼ်ၸိုဝ်ႈၵူၼ်းၸိုဝ်ႈသင်ၼႆႉ ဢမ်ႇၸႂ်ႈမႃးၵေႃႈ ဢၼ်ရုပ်ႈၼၼ်ႉၵေႃႈ ပဵၼ်ၸဵပ်းၵႅၼ်ႇတူင်ႉတွတ်ႇ၊ ၼၢမ်ႇၼၼ်ႉၵေႃႈ ဢၼ်ၸႂ်ၵႂႃႇႁူႉၸွမ်း ၸဵပ်းၵႅၼ်ႇတူင်ႉတွတ်ႇ ၼိပ်ႉသၢၼ်ႇၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၼၢမ်ႇရုပ်ႈ။ မိူၼ်ၼင်ႇ သင်ႇၶႃႇရၼႆႉၵေႃႈ သင်ႇၶႃႇရၵေႃႈ လႅၵ်ႈလၢႆႈၶၢႆႉယူႇ မိူၼ်ၼင်ႇ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး လႅၵ်ႈလၢႆႈၶၢႆႉယူႇ။ ဢၼ်ၸႂ်ၵႂႃႇႁူႉၸွမ်းၼၼ်ႉၵေႃႈ ပဵၼ်ၼၢမ်ႇ တီႈၵႂႃႇႁူႉၸွမ်းၼၼ်ႉ ၼၢမ်ႇၶၼ်ႇၼႆႉ ပိူၼ်ႈဝႃႈ ၼၢမ်ႇၶၼ်ႇ ရုပ်ႈၶၼ်ႇ ၼၢမ်ႇၶၼ်ႇ။ ရုပ်ႈထၢတ်ႈၼၢမ်ႇထၢတ်ႈၼႆႉ မၼ်းမီးသွင်ဢၼ်ၼႃႇ။ ရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇ၊ ရုပ်ႈထၢတ်ႈၼၢမ်ႇထၢတ်ႈၼႆႉ မၼ်းမီးသွင်ပိူင်မၼ်း တီႈႁဝ်းဝႃႈ သင်ႇၶႃႇရၵေႃႈပဵၼ်ရုပ်ႈထၢတ်ႈ၊ ၼၢမ်ႇသင်ႇၶႃႇရၵေႃႈပဵၼ်ၼၢမ်ႇထၢတ်ႈ။ ရုပ်ႈၶၼ်ႇၼၢမ်ႇၶၼ်ႇၼႆႉ မၼ်းပဵၼ်ဝႆႉသွင်ဢၼ် တႄႇဝႃႈမၼ်းၵေႃႈပဵၼ်ဢၼ်လဵဝ် တႄႇဝႃႈၵေႃႈ ရုပ်ႈၶၼ်ႇၼၢမ်ႇၶၼ်ႇ ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉ ၶၼ်ႇလႄႈထၢတ်ႈ ထၢတ်ႈလႄႈၶၼ်ႇၼႆႉ မၼ်းၵေႃႈပဵၼ်ဢၼ်လဵဝ်ၵၼ်မႃးၵေႃႈ ၶၼ်ႇၼႆႉၵေႃႈ မၼ်းတေမီးႁႃႈပိူင်ၼၼ်ႉၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဢၼ်ၼႆႉပဵၼ်ၶၼ်ႇထႃႇႁႃႈပိူင်။ ပေႃးရုပ်ႈထၢတ်ႈၼႆႉၵေႃႈ မၼ်းၵေႃႈတေၵပ်းၵၢႆႇလူၺ်ႈထၢတ်ႈ သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼၼ်ႉၼႃႇ။ တီႈတႄႉမၼ်းၵေႃႈၶဝ်ႈၵၼ်မူတ်းမူတ်းဢႃႈ။ ပေႃးဝႃႈမၼ်းႁၼ်ထိုင်တူဝ်ၼႆႉၼႆႉ ဢၼ်တီႈဝႃႈမၼ်းယွမ်းႁပ်ႉဝႃႈတုၵ်ႉၶၼႆႉ ဢၼ်ၼႆႉၸင်ႇတေဝႃႈၸႂ်ႈဝႃႈ။ ၵွပ်ႈဝႃႈမၼ်းၶိုၼ်းမၼ်းၸင်ႇတေဝႃႈပဵၼ်တုၵ်ႉၶ။ ဢၼ်တီႈႁဝ်းယွမ်းႁပ်ႉဝႃႈ ဢိူဝ်ႈ ၸႂ်ႈတႄႉ ဢိူဝ်ႈ ၸိူဝ်းၵေႃႈတေႃႇပႆတီႈၼႆႈပဵၼ်တုၵ်ႉၶတႄႉ။ ဢၼ်ၼႆႉပွင်ႇႁဝ်းႁၼ်ၼႆႉဝႃႈ ပေႃးႁၼ်ဢၼိၸ်ႉၸ သၽေႃး ႁၼ်ရုပ်ႈထၢတ်ႈၼၢမ်ႇထၢတ်ႈ ႁၼ်ရုပ်ႈၶၼ်ႇၼၢမ်ႇၶၼ်ႇၼၼ်ႉ ပွင်ႇဝႃႈႁဝ်းႁၼ်ၼႆႉ ႁဝ်းႁၼ်တႄႉဝႃႈ ဢိူဝ်ႈ မၼ်းပဵၼ်တုၵ်ႉၶတႄႉ ယွမ်းႁပ်ႉဢႃႈ။ ၵႃႈၼႆႉယွမ်းႁပ်ႉတုၵ်ႉၶ မၼ်းပဵၼ်တုၵ်ႉၶပိူင်လဵဝ်ၵူၺ်းၼႆႉ။ ၵႃႈၼႆႉ ပေႃးယွမ်းႁပ်ႉတုၵ်ႉၶမႃးယဝ်ႉၵေႃႈ သမ်ႉလူဝ်ႇလႆႈဝၢင်းလႆႈၼၼ်ႉၼႃႇ။ ဝၢင်းဝႃႈ ဢေႃႈ တုၵ်ႉၶၼႆႉၵေႃႈ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတႃႉ။ ႁဵတ်းသင်လႄႈ မၼ်းဢုပ်ႉပိူင်ႇဢမ်ႇလႆႈ၊ တုၵ်ႉၶၼႆႉၵေႃႈ သမ်ႉဢမ်ႇမၼ်ႈၵိုမ်းမႃးၵေႃႈ မၼ်းၵေႃႈပဵၼ်ၶွင်တီႈဢမ်ႇမၼ်ႈၵိုမ်း။ ၸွင်ႇတေဝႃႈ ပေႃးဝႃႈၼႂ်းပိင်ႇၺၢပ်ႈ ၼႂ်းလေႃးၵီႇတႄႉ ႁွင်ႉဝႃႈတုၵ်ႉၶၼႆႉ မၼ်ႈၵိုမ်း။ ပေႃးၵိူတ်ႇယဝ်ႉတၢႆ ဢၼ်တၢႆၼႆႉမၼ်ႈၵိုမ်း ဢၼ်တုၵ်ႉၶၼႆႉမၼ်ႈၵိုမ်းၼႆႉ ဢၼ်တုၵ်ႉၶၼႆႉမၼ်ႈၵိုမ်းလိူဝ်သေပိူၼ်ႈမူတ်းမူတ်းၼႆႉ ပေႃးဢဝ်ၼႂ်းလေႃးၵီႇဝႃႈတႄႉ ပေႃးဢဝ်ၼႂ်းလေႃးၵုတ်ႉတရႃႇဝႃႈၼႆႉ ပေႃးမၼ်းတေၶဝ်ႈၼိပ်ႉပၢၼ်ႇၼႆတႄႉ တုၵ်ႉၶၼႆႉၵေႃႈမၼ်ႈၵိုမ်း မၼ်းပဵၼ်ဢၼတ်ႉတႃႉၵူၺ်းၼႆႉ။ ဢၼ်ၼႆႉမၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇၼႃႇ။ ၵေႃႈၼႆ ပေႃးႁၼ်ထိုင်တုၵ်ႉၶၵေႃႈ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈသင် သမ်ႉဝႃႈတုၵ်ႉၶၼႆႉ မၼ်းဢမ်ႇမၼ်ႈၵိုမ်းလႃႇၼႆ ပေႃးတေဝႃႈတႄႉ ဝေႇတၼႃႇၼႆႉ ပေႃးတေၸႅၵ်ႇၽႄမၼ်းၵႂၢင်ႈၶႃႈၼႆႉ မၼ်းပဵၼ်ဝေႇတၼႃႇ၊ ဝေႇတၼႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်းၼႆႉ ၸႂ်ဝေႇတၼႃႇၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ဝေႇတၼႃႇၼၼ်ႉ မၼ်းသမ်ႉမီးသၢမ်ပိူင် မၼ်းၵေႃႈ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ။ တႄႉတီႈတႄႉတႄႉ မၼ်းႁႂ်ႈႁဝ်းႁၼ်ထိုင်တုၵ်ႉၶ ပေႃးဝႃႈလၢႆးၸၢင်ႈၵၢမ်ႇႁဝ်းၼႆႉ ႁဝ်းတေၸၢင်ႈဢွၵ်ႇတီႈတုၵ်ႉၶ။ ပေႃးဢမ်ႇဢထိပၢႆးႁႂ်ႈမၼ်းၽႄႈတိုၼ်းၼႆ သမ်ႉဢမ်ႇႁူႉဝႃႈ ႁဵတ်းသင်ဝႃႈတုၵ်ႉၶ သုၶ ဢမ်ႇဝႃႈၼႆ။ ၸွင်ႇတေဝႃႈ ပေႃးတုၵ်ႉၶမႃး ႁဝ်းတေၵူဝ်။ တီႈတႄႉ ပေႃးႁၼ်သၽႃႇဝပဵၼ်လူႉ ႁဝ်းယွမ်းႁပ်ႉဢဝ်ၼႆၵေႃႈ မၼ်းဢမ်ႇၵူဝ်ဢႃႈ တုၵ်ႉၶၼႃႇ။ ၵေႃႈၼႆ ပေႃးတုၵ်ႉၶပေႃႇၵိူတ်ႇၶိုၼ်ႈမႃးယဝ်ႉၼႆ တုၵ်ႉၶၼၼ်ႉၵေႃႈ ယႃႇပေၵူဝ်၊ မၼ်းၵေႃႈဢမ်ႇမၼ်ႈၵိုမ်းမၼ်းၵေႃႈ မၼ်းၵေႃႈတေလူႉတေလႅဝ်ယူႇ။ ၵွပ်ႈပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈမၼ်းၵေႃႈ လူႉလႅဝ်ယူႇ၊ ၽွၼ်းမၼ်းၵေႃႈ တိုၼ်းတေလူႉတေလႅဝ်ယူႇၼႆ။ ၵေႃႈၼႆ ပေႃးႁၼ်သၽႃႇဝတူဝ်ၼႆႉယဝ်ႉၼႆၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢုပ်ႉပိူင်ႇဢမ်ႇလႆႈမၼ်းၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢၼတ်ႉတႃႉ။ ဢၼ်ၼႆႉ ပွင်ႇဝႃႈပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ။ မိူၼ်ၼင်ႇသုၶမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၢင်ပွၵ်ႈ ပေႃးႁဝ်းၼင်ႈပတိပတ်ႉၵႂႃႇၼႆ မၼ်းပႆႇတုၵ်ႉၶထိုင်သုတ်းထိုင်တၢင်းလႄႈၼႆ မၼ်းသုၶၵိူတ်ႇၵမ်းလဵဝ်ၼႆ မၼ်းတေပဵၼ်ဢၼ်တရၢႆးတေႃႇဝိပသ်သၼႃႇၼၼ်ႉၼႃႇ။ ယူႇလၢႆၵေႃႈ သမ်ႉတေလႆႈဝႃႈၸွမ်းယူႇ တုၵ်ႉၶလႄႈသုၶ ဢုပဵၵ်ႉၶႃႇၼၼ်ႉၵေႃႈ မၢင်ပွၵ်ႈ ပေႃးမၼ်းၼင်ႈယူႇ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ တီႈတႄႉ မၼ်းပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵေႃႈၼႆ ပေႃးမၼ်းၼင်ႈယဝ်ႉၼႆ မၼ်းႁၼ်တုၵ်ႉၶပိူင်လဵဝ်ၵူၺ်းၼႆ ဢၼ်ၼႆႉၵေႃႈသမ်ႉ ႁဝ်းလူဝ်ႇလႆႈတွင်းဝႆႉဝႃႈ ႁဝ်းတေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ ပေႃးဝႃႈပဵၼ်တုၵ်ႉၶဝေႇတၼႃႇၼႆ လီလိူဝ်ပိူၼ်ႈ။ ပေႃးဢမ်ႇဢထိပၢႆးသဵင်ႈသဵင်ႈၵေႃႈဢမ်ႇလႆႈ၊ တုၵ်ႉၶဝေႇတၼႃႇမႃး ယႃႇပေၵူဝ်၊ ၵွပ်ႈဝႃႈ တုၵ်ႉၶဝေႇတၼႃႇၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ၊ မၼ်းလူႉမၼ်းလႅဝ်ယူႇ၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၵေႃႈၼႆ သုၶဝေႇတၼႃႇၼၼ်ႉမႃးၵေႃႈ ယႃႇပေၸူမ်းတိူဝ်ႉ၊ ၵွပ်ႈဝႃႈ သုၶဝေႇတၼႃႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းမၼ်းၵေႃႈ ပေႃးသုၶၵိူတ်ႇႁၢႆၵႂႃႇယဝ်ႉၼႆ မၼ်းၵေႃႈသမ်ႉတေပေႃႇၵိူတ်ႇၶိုၼ်ႈမႃးပဵၼ်တုၵ်ႉၶ။ ၵေႃႈၼႆ ဢုပဵၵ်ႉၶႃႇဝေႇတၼႃႇမႃးၼၼ်ႉၵေႃႈ ယႃႇပေၶၢၼ်ႉ ယႃႇပေၶၢၼ်ႉ ဝူၼ်ႉဝူၼ်ႉတိၵ်းတိၵ်း ႁၼ်ႁႃႁဵတ်ႇမၼ်းတိၵ်းတိၵ်း ၵႂႃႇတူၺ်း ပွၵ်ႈၶိုၼ်းၵႂႃႇတူၺ်းတီႈမၼ်းတွတ်ႇ ပွၵ်ႈၶိုၼ်းၵႂႃႇတူၺ်းတီႈမၼ်းပဵၼ်လူႉ ပဵၼ်လူႉ ပွၵ်ႈၶိုၼ်းၵႂႃႇတူၺ်းတီႈမၼ်းပဵၼ်ဢၼိၸ်ႉၸသၽေႃးၼၼ်ႉ။ ပေႃးမၼ်းၵိူတ်ႇတုၵ်ႉၶ သမ်ႉသိုပ်ႇတုၵ်ႉၶ ဝူၼ်ႉပဵၼ်ဢၼတ်ႉတ။ ဢၼ်ၼၼ်ႉပဵၼ်လၢႆးၵႄႈမၼ်း။ တႄႇဢၼ်ႁၼ်ငၢႆႈႁူႉငၢႆႈၼႆ ပိူၼ်ႈတႄႉၵေႃႈ ၵမ်ႈၼမ်ၼမ်တႄႉ ႁဝ်းႁၼ်ၼင်ႇၵၼ်ၼႆႉ မၼ်းၵေႃႈတေႁၼ်တုၵ်ႉၶပၢႆးၼမ်ၼႆ မၼ်းၵေႃႈယူႇလၢႆလႄႈ ဢဝ်တုၵ်ႉၶပဵၼ်ပိူင်ယႂ်ႇ။ ၸင်ႇလႆႈဝႃႈ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉမၼ်းငၢႆႈ မၼ်းလူဝ်ႇလႆႈၽႄတိုၼ်းယၢင်ႇၼမ်။ ၸင်ႇလႆႈဝႃႈ ႁၼ်ၸဵပ်း ၸဵပ်းၼၼ်ႉမၼ်းပဵၼ်ၵၢၼ်မၼ်း။ ဢၼ်ႁူႉၸၵ်းၸဵပ်းတႄႉတႄႉၼႆႉ မၼ်းမီးတီႈရုပ်ႈ မၼ်းမီးတီႈၼၢမ်ႇ မီးတီႈၸႂ်ႁူႉသဵင်ႈသဵင်ႈ။ ပေႃးႁၼ်ၸိူင်ႉၼၼ်ယဝ်ႉၼႆႉ ၼႂ်းရုပ်ႈၼႂ်းၼၢမ်ႇၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်း ပဵၼ်လူႉလူႉၼႆႉ သမ်ႉပွႆႇဝႆႉၼႆႉပႅတ်ႈ၊ ပွႆႇဢၼိၸ်ႉၸသၽေႃး ပွႆႇရုပ်ႈၼၢမ်ႇ ပွႆႇဢၼိၸ်ႉၸသၽေႃး သမ်ႉမႃးတီႈတုၵ်ႉၶ။ ပေႃးႁၼ်တုၵ်ႉၶပေႃႇၵိူတ်ႇၶိုၼ်ႈမႃးယဝ်ႉၼႆႉ ဢေႃႈ မၼ်းပဵၼ်တုၵ်ႉၶ။ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ မၼ်းၵေႃႈပဵၼ်သီႇတူဝ်ၵၼ်ၵေႃႈ ပေႃးႁၼ်ယဝ်ႉ ႁၼ်ဢၼိၸ်ႉၸ ပွႆႇဢၼိၸ်ႉၸ၊ ႁၼ်တုၵ်ႉၶ ပွႆႇတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ၵၢၼ်မၼ်း ပဵၼ်သမ်ႇမႃႇတိတ်ႉထိႁၼ်၊ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ ဢၼ်ၼႆႉပဵၼ်ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ ဝူၼ်ႉ။ ၵေႃႈလႄႈ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၵေႃႈ ႁဝ်းလူဝ်ႇလႆႈႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတ ႁဝ်းလူဝ်ႇလႆႈႁၼ်တုၵ်ႉၶ။ ႁဝ်းလူဝ်ႇႁၼ်သၽႃႇဝမၼ်း မၼ်ႈၵိုမ်းၼၼ်ႉၼႃႇ မၼ်းပဵၼ်တုၵ်ႉၶ၊ တုၵ်ႉၶဝႃႈလႄႈ ဢၼတ်ႉတ သၢမ်တူဝ်ၼႆႉၵေႃႈလႆႈ။ ၵေႃႈၼႆ ပေႃးႁၼ်ၸဵပ်း ႁၼ်တုၵ်ႉၶ ပိူင်ၼိုင်ႈပိူင်လဵဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတ သိုပ်ႇတတ်းၵႂႃႇတိၵ်းတိၵ်းၼႆ။ မၼ်းၵေႃႈဢမ်ႇလူဝ်ႇမီးၺၢၼ်ႇ တႃႇတေၵႂႃႇဝူၼ်ႉ မိူဝ်ႈမၼ်းယင်းႁၼ်ပဵၼ်လၢႆဢၼ်ဝႆႉ မိူဝ်ႈႁဝ်းဢမ်ႇပွႆႇ ႁဝ်းဢမ်ႇဝၢင်းလႆႈ တီႈလႂ်ၵေႃႈၵိူတ်ႇ တီႈလႂ်ၵေႃႈပေႃႇယူႇၼႆ ႁဝ်းသမ်ႉဢမ်ႇမီးၺၢၼ်ႇ တႃႇတေတႅပ်းတတ်းၼႆ ႁဝ်းလူဝ်ႇလႆႈၸႂ်ႉမၼ်း တီႈၸဝ်ႈဝႃႈၼႃႇ။ ပေႃးႁဝ်းပႆႇႁူႉဝႃႈ ဢၼတ်ႉတပဵၼ်သင်တႄႉတႄႉ မၼ်းသမ်ႉလုၵ်ႉတီႈလႂ်မႃး သမ်ႉလူဝ်ႇလႆႈပဵၼ်ဢၼတ်ႉတၼႆ ႁဝ်းၵေႃႈသမ်ႉလူဝ်ႇတူၺ်းမၼ်းၼၼ်ႉၼႃႇ။ တူၺ်းႁၼ်ထိုင်သၽႃႇဝပဵၼ်လူႉ ႁၼ်ထိုင်သၽႃႇဝဢၼိၸ်ႉၸ ဢၼိၸ်ႉၸပဵၼ်တုၵ်ႉၶ တုၵ်ႉၶၸင်ႇတေပဵၼ်ဢၼတ်ႉတ။ တႄႉလၢႆးတိုဝ်းၵမ်မၼ်း ဢၼ်ႁႅင်းယႂ်ႇတႄႉတႄႉၵေႃႈ လူဝ်ႇဢဝ်ဢၼတ်ႉတတတ်းတိၵ်းတိၵ်းဢႃႉ။ ဢၼိၸ်ႉၸတုၵ်ႉၶၼႆႉ တွင်းၵႂႃႇဝူၼ်ႉဢႃႉ။ ပေႃးႁဝ်းဢမ်ႇပွင်ႇၸႂ်ၼႆၵေႃႈ ၶဝ်ႈၵႂႃႇႁၼ်တူၺ်းၼၼ်ႉၼႃႇ တီႈမၼ်းပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ တီႈၼၼ်ႈ မၼ်းပဵၼ်ဢၼိၸ်ႉၸသၽေႃးၼၼ်ႉၼႃႇ။ ၸဵပ်းဢၼ်ဝႃႈၼႆႉ မၼ်းၵေႃႈဢမ်ႇမီးပဵၼ်ဝႃးပဵၼ်သွၵ်ႇ မၼ်းၵေႃႈဢမ်ႇမီးပဵၼ်ပၢၵ်ႇဝႃးႁဵင်ဝႃး မၼ်းၵေႃႈသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ သင်ဝႃႈသုၶ မၼ်းမီးပဵၼ်ပၢၵ်ႇဝႃးႁဵင်ဝႃး တႄႉၵေႃႈ မၼ်းတုၵ်ႉၶဢေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ တီႈၵႂႃႇတီႈမႃးမၼ်းၼၼ်ႉၼႃႇ မီးၼိုင်ႈဢေႃႈ မီးသွင် မီးသွင်ဢေႃႈ သမ်ႉမီးသၢမ်ၼႆႉ။ ၼိုင်ႈပဵၼ်ဢၼိၸ်ႉၸ သွင်ပဵၼ်တုၵ်ႉၶ သၢမ်ပဵၼ်ဢၼတ်ႉတ။ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ဢၼတ်ႉတ မၼ်းမီးဢႃႉ။ ဢဝ်ဢၼတ်ႉတတတ်းဢတ်ႉတၼႆႉတိၵ်းၵူၺ်း။ ပေႃးမၼ်းတေပဵၼ်ၵဝ်မႃး မၼ်းယွမ်းႁပ်ႉတုၵ်ႉၶၼႆႉ မၼ်းတေပဵၼ်ၵဝ်ဢႃႉ။ မၼ်းတေဝႃႈတုၵ်ႉၶၼႆႉပဵၼ်ၵဝ်ဢႃႉ မၼ်းတေပဵၼ်ၶႃပဵၼ်မိုဝ်းၼႆၵေႃႈ ဢဝ်ဢၼတ်ႉတတတ်း တတ်း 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 ၵမ်းၼႆႉ ပေႃးမၼ်းႁၼ်ပဵၼ်လၢႆဢၼ်ဝႆႉၼႆၵေႃႈ ႁဝ်းၵေႃႈလူဝ်ႇမီးၺၢၼ်ႇၵႂႃႇဝူၼ်ႉ သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ႁၼ်ထိုင်သၽႃႇဝမၼ်းမၼ်ႈၵိုမ်း ၵွပ်ႈပိူဝ်ႈမၼ်ႈၵိုမ်းပဵၼ်တုၵ်ႉၶ ၵွပ်ႈပိူဝ်ႈတုၵ်ႉၶဢုပ်ႉပိူင်ႇလႆႈ ၸင်ႇတေဝႃႈပဵၼ်ဢၼတ်ႉတ။ ဢၼ်ၼႆႉပဵၼ်ႁွင်ႉဝႃႈၺၢၼ်ႇပိင်ႇၺႃႇ ႁၼ်ဝူၼ်ႉ ႁၼ်ဝူၼ်ႉတီႈၼၼ်ႈၼႃႇ ပဵၼ်ၺၢၼ်ႇပိင်ႇၺႃႇၼႆႉ။ ၵူႈၵေႃႉၵူႈၵူၼ်းၼႆႉ သိုပ်ႇၶၢဝ်းတၢင်းၵႂႃႇ ယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၼႂ်းတုၵ်ႉၶမၼ်း ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ သိုပ်ႇၶၢဝ်းတၢင်းၵႂႃႇ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇမိုၼ်းတႃ ဢမ်ႇၽိုၼ်ႉ ဢမ်ႇငဝ်လပ်း ယႃႇပၼ်ယွမ်းၵၢၼ်ႉၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁိုဝ်ၼိုင် ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ၽိုၼ်ႉ ႁိုဝ်မိုၼ်းတႃ။ ယႃႇပၼ်ယွမ်းၵၢၼ်ႉဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိႁၼ် ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ မဵတ်ႉသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႈသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉၼႆ ပေႃႇၶိုၼ်ႈမႃး ႁႂ်ႈဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆ ႁႂ်ႈဝူၼ်ႉဝၢင်းၸိူင်ႉၼင်ႇၼႆ။ ၵေႃႈဝႃႈ မၼ်းပဵၼ်လွၵ်းလၢႆး တႃႇတေၵႄႈလိတ်ႈ မိူဝ်ႈႁဝ်းၶွင်ႈၶမ်ၼၼ်ႉ မိူဝ်ႈၼၼ်ႉ ႁဝ်းယၢင်ႈတၢင်းၵႂႃႇၼႆ လိၼ်တိတ်းၶႅပ်းႁဝ်း ၵူမ်ႇတိတ်းၶႅပ်းႁဝ်းၼႆ ပေႃးႁဝ်းဢမ်ႇလၢင်ႉဢမ်ႇသုၵ်ႈ ယဝ်ႉၵေႃႈ ႁဝ်းဢမ်ႇဢဝ်လိၼ်ဢွၵ်ႇၼႆၵေႃႈ ႁဝ်းတေသိုပ်ႇၶၢဝ်းတၢင်းယၢဝ်း။ ၸွင်ႇတေဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် ဢမ်ႇမီးဢႅဝ်ၼႆ မၼ်းမီးသၽႃႇဝထၢတ်ႈလိၼ်ၼမ်ႉလူမ်းၾႆးပိူင်လဵဝ်။ ပေႃးႁၼ်ထိုင်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးယဝ်ႉၼႆ ႁဝ်းတေဢမ်ႇၵႂႃႇဝူၼ်ႉဝႃႈ ပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ် ႁဝ်းဢမ်ႇဝူၼ်ႉ။ ဢၼ်ၼႆႉပဵၼ်လွၵ်းလၢႆးၵႄႈလိတ်ႈ ပိူင်ၼိုင်ႈ။ ဢၼ်ၼႆႉ ပိူင်ထီႉသွင်သမ်ႉၼႆ ၸႂ်ၽူင်ႉပိဝ်ဝႆႉ ၸဵပ်းၵေႃႈႁၼ်ဝႆႉပဵၼ်လၢႆတီႈလၢႆဢၼ်ဝႆႉၼႆ ဝူၼ်ႉဝၢင်းတႅပ်းတတ်းၸိူင်ႉႁိုဝ်ၵေႃႈဢမ်ႇလႆႈ။ မိူၼ်ၼင်ႇလိင်းဢၼ်ၼႃႇ ဝႅၼ်ၶိုၼ်ႈတူၼ်ႈမႆႉ ၵိင်ႇၼိုင်ႈယဝ်ႉၸပ်း ၵိင်ႇၼိုင်ႈယဝ်ႉႁၵ်း ၵိင်ႇၼိုင်ႈယဝ်ႉႁၵ်း ၵိင်ႇၼိုင်ႈယဝ်ႉႁၵ်းၼႆ ႁႃတီႈပိုင်ႈတီႈဢိင်ဢမ်ႇလႆႈၼႆ။ ဢၼ်လႂ်မၼ်းႁႅင်းဝူၼ်ႉဢၼ်ၼၼ်ႉၵေႃႈလႆႈ။ သင်ဝႃႈမၼ်းဝူၼ်ႉလႆႈလႃးလႃးၼႆ မၼ်းမိူၼ်ၵၼ်သဵင်ႈသဵင်ႈၼႆၵေႃႈ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈဢဝ်ဢၼတ်ႉတ ၵႂႃႇတတ်းတီႈဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၵမ်းလဵဝ်မၼ်းၼၼ်ႉ။ သင်ဝႃႈႁဵတ်းလႆႈ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ ၸဵပ်းလႄႈတုၵ်ႉၶၼၼ်ႉ ပွႆႇဝႆႉၵမ်းၼိုင်ႈၵွၼ်ႇ ယဝ်ႉၵေႃႈပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈပဵၼ်လူႉ ပဵၼ်လူႉ ပွင်ႇဝႃႈၵိူတ်ႇဝႅပ်ႈ ပွင်ႇဝႃႈတၢႆ ပွင်ႇၵိူတ်ႇဝႅပ်ႈတၢႆ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆ ႁႂ်ႈႁဝ်းဝူၼ်ႉဝၢင်း မွၵ်ႈၵႃႈ 2 မိၼိတ်ႉ 3 မိၼိတ်ႉ 2 ၼႃးထီး 3 ၼႃးထီးၼႆ။ ၵေႃႈၼႆ ပေႃးမၼ်းႁၼ်ၸဵပ်းပဵၼ်ပိူင်လဵဝ်ယဝ်ႉ ႁၼ်တုၵ်ႉၶပဵၼ်ပိူင်လဵဝ်ယဝ်ႉ မၼ်းမီးသွင်မီးသၢမ်သွၼ်ႉၵၼ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတ သိုပ်ႇႁဵတ်းၵၢၼ်ၵႂႃႇထႅင်ႈ သိုပ်ႇၶၢဝ်းတၢင်းၵႂႃႇထႅင်ႈ။ ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈမၼ်း။ ဢၼ်မိူဝ်ႈႁဝ်းဝူၼ်ႉဝၢင်းၼၼ်ႉၵေႃႈ ယႃႇပေဝူၼ်ႉတၢင်းလင် ယႃႇပေၵႂႃႇတၢင်းၼႃႈ ႁႂ်ႈယူႇၵၢင်ၵၢင် ဢၼ်ၼႆႉ တႅပ်းတတ်းတိၵ်းတိၵ်း ယႃႇပေၸွမ်းၵူၼ်းတၢင်းလင် ယႃႇပေယုမ်ႇၵူၼ်းတၢင်းၼႃႈ ယုမ်ႇမၼ်းၵူၼ်းၵၢင်ၵၢင်ၼႆႉ ဢၼ်မၼ်းယူႇၵၢင်ၵၢင်ၼႆႉ ယုမ်ႇတူဝ်ၼႆႉ။ မၸ်ႉၸျိမပတိပတႃႇ ပၸ်ႉၸုပၼ်ႇၼႆႉ မၼ်းပဵၼ်တူဝ်ၵၢင်ၼႆႉ ႁဝ်းလူဝ်ႇလႆႈမူႇယူႇသဵၼ်ႈၵၢင် ယႃႇပေထွမ်ႇတၢင်းလင် ယႃႇပေထွမ်ႇတၢင်းၼႃႈ ႁႂ်ႈယူႇၵၢင်ၵၢင်ၼႆႉ။ မၼ်းမိူၼ်ၸိူင်ႉလႂ် မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼၼ်ႉၼႃႇ။ ၵူၼ်းၶပ်းလေႃႉဝူဝ်းၼႆႉ မၼ်းယူႇၶိုင်ႈၵၢင်ၼေႃႈ။ မၢၵ်ႇလေႃႉၼႆႉ မၼ်းပဵၼ်တၢင်းလင်၊ ဝူဝ်းၼႆႉ မၼ်းပဵၼ်တၢင်းၼႃႈ။ ယူႇလၢႆ ပေႃးၸွမ်းၸႂ်တၢင်းၼႃႈၵေႃႈဢမ်ႇလႆႈ၊ ၸွမ်းၸႂ်တၢင်းလင်ၵေႃႈဢမ်ႇလႆႈ။ ၸင်ႇလႆႈဝႃႈ ႁႂ်ႈပဵၼ်ၵေႃႉမေႃၶပ်းလေႃႉၼႆႉ၊ ႁႂ်ႈပဵၼ်မိူၼ်ၼင်ႇၵူၼ်းမေႃၶပ်းလေႃႉဝူဝ်းၼႆႉ၊ ဢၼ်ၼႆႉႁွင်ႉဝႃႈ ယူႇတၢင်းၵၢင်၊ ပဵၼ်ၵေႃႉမေႃတူၺ်းၼႆႉ၊ မၼ်းထွမ်ႇတၢင်းလင် မၼ်းထွမ်ႇတၢင်းၼႃႈၼႆႉ ယူႇၵပ်းပၸ်ႉၸုပၼ်ႇ မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းၵႂႃႇထွမ်ႇတၢင်းလင်ၼႆႉ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းဢႃႈ။ ပေႃးၵႂႃႇယုမ်ႇယမ်မႃးတၢင်းလင်ၼၼ်ႉ ၵေႃႈၼႆ ပေႃးၵႂႃႇယုမ်ႇယမ်တၢင်းၼႃႈၼႆႉ မၼ်းမိူၼ်လေႃႉဝူဝ်းလႄႈ ဢဝ်ၵႂႃႇတိၵ်းတိၵ်းဢႃႈ။ ပေႃးဢမ်ႇမီးၵူၼ်းထိင်းၼႆၵေႃႈ မၼ်းၶႂ်ႈဝႄႈတီႈလႂ်ဝႄႈ မၼ်းၶႂ်ႈၵိုတ်းတီႈလႂ်ၵိုတ်း မၼ်းၶႂ်ႈႁဵတ်းၸိူင်ႉႁိုဝ် မၼ်းတေႁဵတ်းတိၵ်းတိၵ်းဢႃႈ ဝူဝ်းသွင်တူဝ်ၼၼ်ႉ။ မၼ်းၸွမ်းၸႂ်ၸဝ်ႈမၼ်းယဝ်ႉဢႃႈ။ ၸင်ႇတေဝႃႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼၼ်ႉ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ ပဵၼ်သမႃႇတိထိ၊ မိုဝ်းၶွၼ်ၼိုင်ႈသမ်ႉယပ်ႉၶွၼ်ႉ ၼင်ႇႁိုဝ်ၼႆ မၼ်းတေဢမ်ႇဢွၵ်ႇသၢႆႉဢွၵ်ႇၶႂႃၼႆၵေႃႈ ဢဝ်ၶွၼ်ႉၽၢတ်ႇပၼ်မၼ်း ဢဝ်ၶွၼ်ႉႁႅမ်ပၼ်မၼ်း ဢဝ်ၶွၼ်ႉၽၢတ်ႇပၼ်မၼ်း ႁႂ်ႈမၼ်းသိုပ်ႇၶၢဝ်းတၢင်းၵႂႃႇသိုဝ်ႈသိုဝ်ႈ။ မိူၼ်ၼင်ႇႁဝ်းမေႃဝႆႉဝၢင်းၸႂ်ၼၼ်ႉၵေႃႈ မိူၼ်ၵၼ်ၼႃႇ၊ ႁဝ်းယႃႇပေၵႂႃႇၸွမ်းၸဵပ်း ယဝ်ႉၵေႃႈ ႁဝ်းယႃႇပေၵႂႃႇၸွမ်းတၢင်းၼိူဝ် ယႃႇပေၵႂႃႇၸွမ်းတၢင်းတႂ်ႈ၊ ႁႂ်ႈပဵၼ်ၵေႃႉမေႃတူၺ်းယူႇၵၢင်ၵၢင် ယဝ်ႉၵေႃႈ တႅပ်းတတ်းၵႂႃႇတိၵ်းတိၵ်း။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းတေႁၼ်လီ။ ပေႃးႁၼ်ယဝ်ႉၼႆၵေႃႈ ႁဝ်းဝူၼ်ႉဝၢင်းၼႆႉ မၼ်းတေငၢႆႈ။ ပေႃးႁၼ်တီႈမၼ်းယဝ်ႉၵေႃႈ ပေႃးႁဝ်းဝူၼ်ႉဝၢင်းငၢႆႈၵေႃႈ မၼ်းၵေႃႈတေသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်းဢႃႈ။ ၼိုင်ႈ ယႃႇပေၵူဝ်၊ ယႃႇပေၵူဝ်ႁႅင်း ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းႁူမ်ၸူမ်းႁပ်ႉတွၼ်ႈ ဝၢင်းပဵၼ်ဢၼတ်ႉတ။ တုၵ်ႉၶၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ သွင် ယႃႇပေၵၢၼ်ႉတိူဝ်ႉၼႆ ၶၢဝ်းယၢမ်းပႆႇထိုင်တိူဝ်ႉၵေႃႈ။ သၢမ် ယႃႇပေၶၢၼ်ႉဝူၼ်ႉဝူၼ်ႉတိၵ်းတိၵ်း။ ဢၼ်လႂ်သေဢၼ် ပေႃႇၵိူတ်ႇၶိုၼ်ႈမႃး ၸႂ်ၽူင်ႉပိဝ်ယူႇလႄႈသင် ၸဵပ်းယူႇလႄႈသင် ဢၼ်လႂ်သေဢၼ် ပေႃႇၵိူတ်ႇၶိုၼ်ႈမႃးၼႆႉ ဢၼ်ႁဝ်းဝူၼ်ႉယူႇလႄႈ ဢၼ်ႁဝ်းၸဵပ်းယူႇလႄႈ ႁႂ်ႈႁဝ်းဝၢင်း ႁႂ်ႈႁဝ်းႁၼ် ႁႂ်ႈႁဝ်းႁူႉ ယဝ်ႉၵေႃႈ တတ်းပဵၼ်ဢၼတ်ႉတလႆႈ။ ယဝ်ႉၵေႃႈ ယႃႇပေလိုမ်း ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉဝႃႈႁဝ်းႁဵတ်းၵၢၼ်သင်ၼႆႉ ႁူႉဝႃႈႁဵတ်းၵၢၼ်တႃႇတေဢွၵ်ႇမုၵ်ႉပူၼ်ႉလွတ်ႈ မၼ်းပဵၼ်ၵၢၼ်တႃႇတူဝ်ၸဝ်ႈၵဝ်ႇ မၼ်းဢမ်ႇၸႂ်ႈၵၢၼ်ပိူၼ်ႈ မၼ်းပဵၼ်ၵၢၼ်ႁဝ်း။ ႁဝ်းဢမ်ႇၸႂ်ႈႁဵတ်းပၼ်ပိူၼ်ႈ ႁဝ်းႁဵတ်းပၼ်တူဝ်ႁဝ်း ႁႂ်ႈႁဝ်းပွင်ႇတူဝ်ၼႆႉ ႁႂ်ႈႁဝ်းႁူႉ။ ပေႃးႁဵတ်းယဝ်ႉၵေႃႈ ႁဝ်းဢမ်ႇၽႄႈ ႁဝ်းဢမ်ႇပၼ်ပိူၼ်ႈလႆႈ၊ ပိူၼ်ႈလႆႈၵေႃႈ ပိူၼ်ႈဢမ်ႇပၼ်ႁဝ်း၊ ႁဝ်းလႆႈၵေႃႈ ႁဝ်းဢမ်ႇပၼ်ပိူၼ်ႈလႆႈ။ လိူဝ်သေဝႃႈ လူဝ်ႇမွၵ်ႇပၼ်ၵၼ်ၵူၺ်း မွၵ်ႇလႆႈ လႆႈမႃး ဢမ်ႇပၼ်ၵၼ်လႆႈၼႆႉ ဢၼ်ၼႆႉ ႁႂ်ႈႁဝ်းပွင်ႇဝႆႉလီလီ။ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပၸ်ႉၸုပၼ်ႇ၊ ယႃႇပေၵႂႃႇတၢင်းလင် ယႃႇပေၵႂႃႇတၢင်းၼႃႈ၊ ယႃႇပေဝူၼ်ႉလွင်ႈတၢင်းလင် ဢဝ်မႃးပဵၼ်တုၵ်ႉၶ၊ ယႃႇပေၵႂႃႇဝူၼ်ႉလွင်ႈတၢင်းၼႃႈ ယင်းဢမ်ႇပႆႇထိုင်တိူဝ်ႉၼၼ်ႉ။ ႁႂ်ႈယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈႁဵတ်းၵၢၼ်ယူႇၵၼ်လဵဝ်ၼႆႉ။ ယဝ်ႉၵေႃႈ ယႃႇပေဢၢႆၼႆ သၽႃႇဝယင်းၶႂ်ႈၵိူတ်ႇ ၼမ်ႉလၢႆးၶႂ်ႈလႆဢႃႈ ၶႂ်ႈႁၢၵ်ႈဢႃႈၼႆၵေႃႈ ပွႆႇမၼ်းလႆ။ မၼ်းတေလႆႈႁၼ်ၸဵပ်းပိူင်ၼိုင်ႈပိူင်လဵဝ်ၼႃႇ။ ႁၼ်ႁႂ်ႈမၼ်းပဵၼ်ဢၼ်လဵဝ်ၼၼ်ႉၼႃႇ မၼ်းတေငၢႆႈ။ ႁၼ်ၸဵပ်းႁၼ်တုၵ်ႉၶပိူင်လဵဝ်။ မိူဝ်ႈႁဝ်းဝူၼ်ႉဝၢင်းၼၼ်ႉၵေႃႈ ႁဝ်းယႃႇပေၵၼ်ႈမၼ်း၊ တူဝ်ၵေႃႈယႃႇပေၵၼ်ႈ ၸႂ်ၵေႃႈယႃႇပေၵၼ်ႈ ၼႃႈတႃၵေႃႈယႃႇပေၵၼ်ႈၼႃႇ။ ပွႆႇႁႂ်ႈမၼ်းႁဵတ်းၵၢၼ်ၵႂႃႇလီလီၵႂႃႇ။ မိူၼ်ႁဝ်းၶီႇၵႃးတီႈမၼ်းမီး တီႈၼင်ႈၼူၼ်းၼူၼ်းၼၼ်ႉၼႃႇ မၼ်းၵႂႃႇလီလီ ၵႃးၼၼ်ႉ ႁဝ်းဢမ်ႇၸၢင်ႈသင်ႇႁႂ်ႈပိူၼ်ႈၵိုတ်းလႆႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈၶီႇၵေႃႉလဵဝ် ပိူၼ်ႈၵေႃႈၶီႇၸွမ်းႁဝ်း။ မၼ်းၸဵပ်းၼႃႇ ပေႃးၽွင်ႈလႄႈ ၶပ်းလွႆးၽွင်ႈလႄႈ ၵပ်းဝႆးလႄႈၼႆႉ ႁဝ်းဢမ်ႇပႃးလႆႈ။ ႁဝ်းၵႃႈၵႃႈတေလႆႈ မီးတၢင်းယိူဝ်ႈၼႆႉ ဝူၼ်ႉဝႅပ်ႇတတ်းတတ်းတိၵ်းတိၵ်းဢႃႉ မၼ်းပဵၼ်ၶိူင်ႈၸၢၵ်ႈ တႃႇမၼ်းတေၵႂႃႇတိၵ်းတိၵ်းဢႃႉ။ ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ မၼ်းၵေႃႈႁဵတ်းၵၢၼ်ၶွင်မၼ်းတိၵ်းတိၵ်းဢႃႉ။ ႁဝ်းၵေႃႈလူဝ်ႇမီးၼႃႈတီႈပုၼ်ႈၽွၼ်း တႃႇတေတူၺ်းလႄႈ ဝၢင်းတိၵ်းတိၵ်း ၵၼ်ႈၵေႃႈဢမ်ႇလႆႈ သင်ႇၵေႃႈဢမ်ႇလႆႈ လႆႈႁဵတ်းၵၢၼ်ၵႂႃႇတိၵ်းတိၵ်း သိုပ်ႇၶၢဝ်းတၢင်းၵၢၼ်ပတိပတ်ႉၵႂႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ သဵင်ဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈႁူ တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်ႈတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ်ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉတိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပိုတ်ႇတႃမိုၼ်းတႃလွႆးလွႆး။ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႉ တုၵ်ႉၶ ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႉၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ တုၵ်ႉၶၼၼ်ႉ ႁႂ်ႈသၽႃႇဝမၼ်းပေႃးသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶတ်းၸႂ်သိုပ်ႇတေႃႇၵႂႃႇ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ ၵူႈၵေႃႉၵူႈၵူၼ်းၼႆႉ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်တေလႆႈလူႉတၢႆႁၢႆၵႂႃႇၼၼ်ႉၵေႃႈလီ ဢၼ်ယင်းတိုၵ်ႉမီးယူႇၵေႃႈလီ ယူႇတီႈၸမ်တီႈၵႆၵေႃႈလီ လႄႈ သတ်ႉတဝႃႇတင်းမူတ်းတင်းသဵင်ႈ ဢၼ်တီႈႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ ႁႂ်ႈၶဝ်တင်းမူတ်းတင်းသဵင်ႈၼႆႉ လႆႈမႃးႁပ်ႉၽွၼ်းလီၵုသူဝ်ႇ တီႈႁဝ်းႁႃးမႃးပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမ္မႃႇလၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယင်ႇ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ္မႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇ